တၢပ်ႈတူဝ်လၢတ်ႈၶႃႈယဝ်ႉၼေႃႈ ၵႅၼ်ႇၸၢၼ်ႇတွၼ်းၶွၼ်ႇၼႃႇၼႃႇ ၵွပ်ႈပိူဝ်ႈၶဝ်ပဵၼ်ပွႆး ပုတ်ႉထသၽၢင်ႇ ထမ်ႇမသၽၢင်ႇ သင်ႇၶသၽၢင်ႇ ဢၼႃႇ သဝ်သၢင်ႇ သဝ်သၢင်ႇ ၵူမ်ႈမႅၼ်ႈၸပ်းၸႂ် ဢမ်ႇပိူင်ႇလၢတ်ႈလႃႈလႃႈ။ ၸွင်ႇဝႃႈ ၵမ်းၼႆႉသမ်ႉ ၵျၢမ်ႇဝႆႉႁေ ပႅတ်ႈႁေ သၢမ်ၵေႃႉၼၼ်ႉ ၵႂႃႇႁႃထႅင်ႈၵႃႈလႂ်ၵေႃႈ ယင်းပႆႇပိူင်ႇၺႃးဝႃႈ။ ၸွင်ႇဝႃႈ ပေႃးၵႂႃႇထၢမ်ထႅင်ႈ လိူၼ်ၵမ် ပိူၼ်ႈသမ်ႉဝႃႈ ၵမ်မၼ်းတေႃႇတူဝ်ဝႃႈ၊ ပေႃးၵႂႃႇထၢမ်လိူၼ်ၸဵင် သမ်ႉဝႃႈ ထဵင်ဢၼ်တေႃႇတူဝ်၊ ပေႃးဝႃႈ လိူၼ်သၢမ် သမ်ႉဝႃႈ ဢမ်ႇလီထၢမ်မေး ဝႃႈၼႆဝႃႈ ပီႈၶမ်းၼုမ်ႇၶၢဝ် ထဝ်ႈပႆတၼ်းႁူမ်ႈၵိူင်ႇလုၵ်ႈယိင်း ၸင်ႇဝႃႈ ပေႃးၵႂႃႇထၢမ်လိူၼ်သီႇ ၽြႃးပႃးၸမ်တေလူင်းမိူင်းယဝ်ႉ လူလႆႈႁဵတ်းၶဝ်ႈသွမ်းဢၼ်သႂ်သႂ် ၶီႈလႄႈတၢၼ်းလူႇၼိူဝ်ၵျွင်းဝႃႈ။ ပေႃးလႆႈၵႂႃႇထၢမ်မေးလိူၼ်ႁႃႈၼႆၵေႃႈ ႁႂ်ႈငၢမ်းငၢမ်း တၼ်းလႆႈသိုဝ်ႈၽႃႈၽိတ်းၵၼ် ႁဵတ်းၼႆဝႃႈၼေႃႈ ၼၢႆးၵျွင်း။ ၸင်ႇဝႃႈ မိူဝ်ႈလႂ်မိူဝ်ႈလႂ်ၵေႃႈ တိုၵ်ႉယူႇဢၢင်ႈလွမ်မွင်း ဢဝ်ပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်ၼင်ႇၵဝ်ႇ။ ၸင်ႇဝႃႈ ၵမ်းၼႆႉ ၵႂႃႇထၢမ်လိူၼ်ႁႃႈ ၼႆၵေႃႈ ႁႂ်ႈငၢမ်းငၢမ်း လႆႈသိုဝ်ႈၽႃႈၽိတ်းၵၼ်ၼင်ႇၵဝ်ႇဝႃႈ ၼၢၼ်းဢူၼ်ႈၼူၼ်းၶႂၢင် ပီႈၼၢၼ်းဢူၼ်ႈၼူၼ်းသႂ် တေၸၢင်ႈႁဵတ်းၼင်ႇႁိုဝ်ႁဝ်း။ ပေႃးၵႂႃႇထၢမ်လိူၼ်ႁူၵ်း သမ်ႉဝႃႈ ၼမ်ႉတႃတူၵ်းဢမ်ႇထၢတ်ႇ။ ပေႃးၵႂႃႇထၢမ်လိူၼ်ၸဵတ်း သမ်ႉဝႃႈ ႁဵတ်းသင်ဢမ်ႇဢွင်ႇ။ ပေႃးၵႂႃႇထၢမ်လိူၼ်ပႅတ်ႇ ပိူၼ်ႈပေႃးၵႅပ်ႈၼမ်ႉၶဝ်ႈတြႃး လီလႆႈယိပ်းပေႃႈပႆ ထိုင်ၵၼ်ၶဝ်ငွင်းၸွၵ်းလႅင်းတႄႉတႄႉတႄႉၼေႃႈ ဝၼ်းၼႆႉၼႃႇ။ ၸင်ႇဝႃႈ ၵမ်းၼႆႉလႄႈ ပဵၼ်ႁိုဝ်ၵႃႈယဝ်ႉ လိူၼ်ပႅတ်ႇလႆႈဢေႃႈ ၶႃႈၸင်ႇၵႂႃႇထၢမ်လိူၼ်ၵဝ်ႈ ပိူၼ်ႈသမ်ႉဝႃႈ ၶဝ်ႈဝႃႇမႃး ဢမ်ႇၸႂ်ႈလူင်ၼေႃႈ ၸၢႆးဢိူၺ်း ၼင်ႇၼႆ ၼႆၵေႃႈ မႃးလႄႇထၢမ်ၼႄႇ။ ၸင်ႇဝႃႈ ပူၼ်ႉလိူၼ် 10 ၵေႃႈ သမ်ႉဝႃႈ ၼႂ်းဝႃႇၼင်ႇၵဝ်ႇ ဝႃႈၼွၵ်ႈၶိင်းသၢင်ႇလွႆၸဝ်ႈၸရေး ၼင်ႇၼႆၵေႃႈ လိူၼ် 10 လူင်မၢၼ်ႇမၢၼ်ႇ ၼႂ်းဝႃႇမိူင်းဢၢင်ႈ ၵႂႃႇၵႂႃႇထၢမ် မေးမၼ်းပိူင်ပုင် ပုတ်ႉထၽႃႇသႃႇ ၵူဝ်ဝွတ်ႈဝႆႈႁၢႆၼႄႇၼႃႇ။ ၸင်ႇဝႃႈ ပေႃးထိုင်လိူၼ် 11 မႃးၵေႃႈ ဢမဵဝ်းၵူၼ်းႁဝ်းၼႆႉတႄႉ ဢမ်ႇတၢပ်ႈလူဝ်ႇလႆႈယူႇယၢၵ်ႈသဝ်းလၢႆၼေႃႈ လီလႆႈယိပ်းမၢၵ်ႇၶဵဝ်ႈ လႆႈလူင်းပၢတ်ႇဢဝ်ၶဝ်ၼႂ်းၼႃး။ ပေႃးထိုင်လိူၼ် 12 ၵေႃႈ တေႃႇပဵၼ်ၼၼ်ႉၼင်ႇၵဝ်ႇယဝ်ႉ သမ်ႉလူဝ်ႇလႆႈၸႂ်ႉတၢင်းပေႃႈၸွႆႈဢိၵ်ႇတူဝ် ပေႃႈဝူၼ်ႉဝႃႈ မၼ်းၵႂႃႇတၢင်ႇဢဝ်ၶဝ်ႈမႃးႁွတ်ႈမႃးထိုင်ၼႆၼေႃႈ။ ၼႂ်းၵႃႈ 12 ရႃႇသီႇၼႆႉတႄႉ ၸင်ႇဝႃႈ ယၢပ်ႇဝႃႈယၢပ်ႇယဝ်ႉ တႆးၵေႃႉၸၢႆးသွၼ်းပၢင်ႁုင်းတုင်းတွင်း ၶေႃႈၵႂၢမ်းၶဝ် ၵျၢမ်ႇလႆႈၵွႆႈၶပ်ႉၶိုင်ႈလဵၼ်ႈဢႃႈဝႃႈ။ ၵမ်းၼႆႉ ႁႃႉ ပႃႇၸူးၸႃႇ ပႆႇတၢင်ႇတွၵ်ႇတူၺ်း မၼ်းၵျႃႉတွၼ်းၼႃႇလိူဝ်ဢႃႈ။ သၢႆၽႃႉလင်ဢိူဝ်ႈ မႃးလူႇယႃႈတယႃႇၶႄႇ သမ်ႉမႃးၼႆဢိူဝ်ႈၼႆဝႃႈ။ တွင်းထွမ်ႇတီႈၶမ်းဝၼ်းၵႃး မႃးလူႇလူႇၵွင်ႈလဝ်းလဵဝ် သီႇသၢၵ်ႇပႅတ်ႇမႄႈၼူၵ်ႉႁႃႈတေႃႇ မၢၵ်ႇမၼ်းႁႂ်ႈၵွပ်ႈတၢင်းၼွၵ်ႈ သၢၵ်ႇမၼ်းယွၵ်ႇတၢင်းၼႂ်းဝႃႈ ၸင်ႇဝႃႈ ႁႃယၢပ်ႇၼႃႇၼႃႇ တေႃႇယင်းပႆႇပိူင်ႇၺႃး ၼႆၸၢင်ႈႁဵတ်းႁိုဝ်ၼႆၼႃႇ။ ၵွပ်ႈသင်လႃႇ ၸၢႆးၽႃႉလင်ဢိူၺ်း မႂ်းၵႅၼ်ႇပီၼႆႉလႄႈ ၵွပ်ႈပိူဝ်ႈသီႇၵေႃႉႁၢမ် သၢမ်ၵေႃႉတဵၵ်း သွင်ၵေႃႉဢဵတ်း ၸွမ်းလင်ၵေႃႉၼိုင်ႈ ႁၼ်သင် လူမ်းလုၵ်း လူမ်းလုၵ်း ၸၢႆးဢိူၺ်း ၸွင်ႇဝႃႈ မႂ်းလူလူလႄႈ မိူင်းၸဝ်ႈတူဝ်ႈလီတၼ်း ၵွင်ႈလဝ်းလဵဝ် သီႇသၢၵ်ႇ မိူဝ်ႈၵႆႈ ပေႃးဢမ်ႇႁူႉသင် ၶဝ်ပဵၼ်ဢေႃႇလၼ်ႇ သၼ်ႇၶူၺ်သူၺ်ႇၼႃး ပၵၢတ်ႇမၢၵ်ႇသၢတ်ႇယၢမ်းတွၵ်ႇဝႃႈ ထၢမ်ၽွၵ်ႇႁႅၼ်ႇငူး ၶၢႆးသူးသတႅၼ်း ပလႅၼ်ႇမွၵ်ႇပၢၵ်ႇၽိူၵ်ႇ ၶႄႇတႅမ်ႇၸႂ်ၼင်ႇၵဝ်ႇလူင်ၸဝ်ႈဝႃႈ။ ၵွင်ႈလဝ်းလဵဝ် ပဵၼ်တူဝ်ႁဝ်းသီႇသၢၵ်ႇ ပိူၼ်ႈဝႃႈ လူဝ်ႇလႆႈမီးၶဵတ်ႇတႃႇသီႇပႃး ၸႃႉတွၼ်ႈၼႃႈ မႃးတၢၼ်ႇပီၶမ်ႈဝၼ်းၵႃး ၸွင်ႇဝႃႈ သီႇသၢၵ်ႇၼႆႉ ၶဝ်ပဵၼ်ၶဵတ်ႇတႃႇၸဝ်ႈလီပႃး ၽႂ်ၵေႃႈလီလႆႈၸပ်းၽၢင်ၸပ်းတူဝ် ၸဵမ်မၼ်းတႅမ်ႈတႅမ်ႈ မၼ်းသႅင်ၼွင်ႉယိင်း ပႆႇမီးၸဝ်ႈမီးၽူဝ်ၼႆၼႃႇ။ ၸွင်ႇဝႃႈ သၢမ်ၵေႃႉတဵၵ်းၼႆႉ သမ်ႉၶဝ်ပဵၼ်ၵုသူဝ်ႇဝႃႈ မၼ်းယၢပ်ႇၼႃႇၼႃႇတႄႉ ၼင်ႇဝႃႈဝႃႈ မၼ်းၶဝ်ပဵၼ်လေႃးၽ တေႃးသ မေႃးႁ ၸွင်ႇဝႃႈ ၼႆႉၵေႃႈ လူဝ်ႇလႆႈပေႇပႅတ်ႈ ဝၢင်းၶျႃႉသေၶျွင်ႈသေၶႃႈ ဢဝ်ၵႅၼ်ႇၵွႆၵူၼ်းၼႃႇဝႃႈ။ ၸွင်ႇဝႃႈ ပိူၼ်ႈၸင်ႇဝႃႈ လေႃးၽ တေႃးသ မေႃးႁ သၢမ်ႁူဝ် ၸိူဝ်းၼႆႉ မၼ်းပဵၼ်ၵႆလႃႈလႃႈ။ သွင်ၵေႃႉတဵၵ်းၼႆႉ မၼ်းပဵၼ်ၵုသူဝ်ႇ ဢၵုသူဝ်ႇ ဢၼ်လႂ်ႁႅင်းၵေႃႈ တၵ်းၺႃး ပေႃးႁဝ်းၵႆႉလူႇၵႆႉထၢပ်ႈ တႃႇၼ သီႇလ ၽႃႇဝၼႃႇ ၼႂ်းၶမ်ႈဝၼ်းၵႃႈ ပေႃးဢၼ်ၵုသူဝ်ႇၸဝ်ႈၽႅဝ်မႃးၵေႃႈ တေလႆႈမိူင်းၽီ တေလႆႈၽႅဝ်ႁွတ်ႈမိူင်းၽီ၊ ပေႃးဢၵုသူဝ်ႇၸဝ်ႈၽႅဝ်မႃးၵေႃႈ ယၢမ်ႈပေႃးလီလူင်ဢၼ်ၼႆႉၼႃႇ။ ၸင်ႇဝႃႈ ၵေႃႉၼိုင်ႈ ႁၼ်သင် လူမ်းလုၵ်ႉလူမ်းလုၵ်ႉတႄႉ မဵဝ်းတၼ်ႇႁႃႇယႃႇၵႃႉဝႃႈ လူဝ်ႇၶျႃႉပႅတ်ႈထဵင်ထဵင် မိူၼ်ၼင်ႇ သင်ႇၶႃႇရိယႃႇ တေႃႇမျၢတ်ႈၶမ်း မၼ်းတေပဵၼ်ၸဝ်ႈထီးလီ ယိပ်းပႃႇတီႇလေႃႇ ဢီႈမၵ်ႉ ထေႃႇၶိုၼ်ႈထေႃႇလူင်း။ ဢၼ်ႁူဝ်မၼ်းသမ်ႉ မီးသင်လႃႇ ၵွင်ႈလဝ်းလဵဝ် ပဵၼ်တူဝ်ႁဝ်းၼင်ႇၵဝ်ႇ သီႇထၢၵ်ႈ ၼႆႉ သီႇတႃႇသီႇပႃးဝႃႈ။ ပႅတ်ႇမႄႈၼူၵ်ႉသမ်ႉ လီလႆႈယိပ်းသေ သိၼ်ပႅတ်ႇဝႃႈႁႃႉ တေႃႈဝႃႈ သိၼ်ပႅတ်ႇၵေႃႈ ယႃႇၽႃႈ သိၼ်ႁႃႈ လီလႆႈယိပ်းယူႇ တႃႇသေႇပီ ၶမ်ႈဝၼ်းၵႃႈ မၢၵ်ႇမၼ်းၵွပ်ႇတၢင်းၼွၵ်ႈ ၽၢၵ်ႇမၼ်းယွၵ်ႇတၢင်းၼႂ်ၼၼ်ႉ ၸွင်ႇဢမ်ႇၸႂ်ႈမၢၵ်ႇၼပ်ႉ သၢႆပူႇတီႇ လေႃႇဢီႈၶိုၼ်ႈဢီႈလွင်ႈ ၶီႇလႄႈၶိုၼ်ႈလႄႈၸၼ်မႃး ၸိူဝ်းၼႆႉ ထွမ်ႇထွမ်ႇၼႃႇ ပႃႇသၢင်ႇပႃႇသၢင်ႇထႃႈ ပေႃးမေႃထွမ်ႇၵေႃႈလႆႈသေႃးတႃႇ ပေႃးမေႃထွမ်ႇၵေႃႈလႆႈတၼႃႇတႃ ၶႂ်ႈၼွၼ်းၶီႈပေႃးလၼ်ႇလူင်။ ၸွင်ႇဝႃႈ ၶၢမ်ႈဢွၼ်တွၼ်ႈၶိုၼ်းၼႆႉ ဝၢၵ်ႇၸဵမ်ၺႃႇတီႈပီႈၼွင်ႉတႆးၵေႃႈ ပႆႇႁူႉၸၵ်းၵၼ်ၼႃႇ။ ၶိုင်ထၢၼ်ႈပေႃးၸေး ၽူႈဢွၼ်တွၼ်ႈတွႆႇၼႆႉတႄႉ ၸဵမ်ဢၼ်တႆးၵေႃႈ လႆႈၶျႃႉသူႇယၢင်ႇပၼ်ၸေး ၸင်ႇႁႂ်ႈပေႃးလႆႈၵိၼ်လႆႈတၢၼ်းယၢၼ် သင်ႇၶႃႇတေႃႇဝႆႈၽႃႈၵၢၼ်လိူင်ႈၼႆႉၼေႃႈ။ ၸဵမ်ဢၼ်လုင်းတေႇယႃႉ ၶမ်းၸဝ်ႈပဵၼ်ၸဝ်ႈၵေႃႈဝႃႈ သင်ၵွႆႈပၢၵ်ႇဝႃႈ ၸၢႆးၽႂ်လင် လႆႈၵၢင်ၽၢတ်ႇၵၼ်ႁိုင် မႂ်းသူးတွင်းမႅင်ႇပၼ်ႁဝ်းၸေးၸေး ငိုၼ်းၵေႃႈၵဝ်မီး ၶမ်းၵေႃႈၵဝ်မီး ဢုၵ်ႉၸႃႇၵေႃႈၵဝ်မီး သမ်ႉလူႇလုၵ်ႈၼၢင်းမေး ၵေႃႉယႂ်ႇတႄႉၵေႃႈမီးယဝ်ႉ သေၶျွင်ႈသေၶႃႈ သမ်ႉလူႇၼွႆႉပၢႆဢေႇ မႂ်းသူးတွင်းမႅင်ႇပၼ်လႄႈ ယၢမ်းမိူဝ်ႈၼွၼ်းၵေႃႈ ၸင်ႇလႆႈၼွၼ်းၵျေႃႇၼႂ်းၵႄႈ မႄႈၼွႆႉမႄႈလူင် ဝၼ်းၼႆႉၼႃႇ။ ယႃႇပေလုင်းသၢင်ႇတေယႃႉ ၵူၼ်းၸၢႆးၼႆႉ ၵူၼ်းၼမ်ႉသင်ႇသီႇလူင်ၼေႃႈ ၵူင်ႇဝူင်ႇ ပႂ်ႉသူပ်းထၢၼ်ႇ ပွၵ်ႈၵူင်ႇ ၽႂ်ၵေႃႈယင်းမႃးပိူင်ႇၵဵၵ်ႈလႃးလႃး တွမ်လိူဝ်သေပီႈၼွင်ႉလၢင်းၶိူဝ်းၼႆႉ မိူဝ်ႈၵႆႈၵဝ်ၶႃႈၵေႃႈ ႁူပ်ႉႁိမ်းလဝ်ႈသၢႆသဵၼ်ႈတၢင်းၵႃး သမ်ႉလိူပ်ႈတႃပိၼ်ႈမၼ်းၶႃႈ ၺႃးပိၼ်ႈတူၵ်းသပဵင်းၵႂႃႇၼႆၵေႃႈ ယင်းၺႃးၵႅၼ်ႇလီတၢၼ်ႇမိူင်းၵၢင်လူင်ၼႃႇ။ ယႃႇႁဵတ်းထႅင်ႈၼႃႇ ပီၼႃႈမိူဝ်ႈၽုၵ်ႈ ဢူဝ်းၵၼ်ၸွမ်းတၢင်းတႄႉ ႁဝ်းတေၸၢမ်းတူၺ်း ၽယွင်ႇဢသုၼ်ငႃႇၼိူဝ် မဵဝ်းၽယွင်ႇတႃႉၽႃလၢႆး ၽယွင်ႇၽႃလင်ၼႆႉ မၼ်းၵႃႈၼႃႇၼႃႇ ပေႃးၵႂႃႇတႃႇသႂ်ႇတီႈၶဝ်ၵႂၢႆးၵေႃႈ ထၢင်ႇလႆႈမွင်းတူၵၼ်လူင်ၼႃႇ။ တေႃႈဝႃႈ ပေႃးၵႂႃႇတႃႇသႂ်ႇတီႈတႃႈၼမ်ႉတဵင်းမၼ်းၼႆတႄႉ ပေႃးၵၢင်ဝၼ်းၸမ်ႇၼႄတူၵ်းမႃး တၵႃႇၵူၼ်းၼမ်ၵဝ်ၶိုၼ်ႈမႃးလူင်းဝႃႈ ၽယွင်ႇၼႆႉ ပေႃးၵႂႃႇတႃႇသႂ်ႇတီႈၵၢတ်ႇလၢင်းၶိူဝ်း ပေႃးထိုင်ဝၼ်းၵၢတ်ႇဝၼ်းတုမ်မႃး ပေႃးၼႆတႄႉ ၸဵမ်မၼ်းၵူၼ်းယွမ်လႄႈ ၵူၼ်းတူင်းၵေႃႈ ၶဝ်ႈမႃးဢွၵ်ႇ ၵေႃႈဢွၵ်ႇမႃးၶဝ်ႈၵူၼ်းၼမ်လူင်ၼႃႇ။ ဢေႃႈ လႆႈၸႂ်ၼႆႉ ဝၼ်းၵၢတ်ႇႁုင်ႈၼမ်ဝႆႉ။ ၸၢင်ႈလၢတ်ႈယွမ်းၸႂ် ၽႂ်ငိၼ်းၵေႃႈယုမ်ႉ ၸၢင်ႈတွပ်ႇထဵင်ၸႃႉ ၵႂၢမ်းႁႃဢမ်ႇယမ် ၸၢင်ႈယွင်ႈၸၢင်ႈယေႃး ၶွင်ပေႃးလႆႈၶၢႆၵႃႉ ၸၢင်ႈလႆႈဢမ်ႇမေႃၵိၼ် လုတ်ႈတူၵ်းလိၼ်ႁၢမ်ပႅတ်ႈ ၸၢင်ႈလိူၵ်ႈလႆႈဢၼ်လီ ၸၢင်ႈသီလႆႈဢၼ်ၵဵင်ႇ ၸၢင်ႈဝွၼ်းပိူၼ်ႈၵုမ်ႇ ၸၢင်ႈယုမ်ႉပိူၼ်ႈၸူမ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်း ႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃႉၵဵဝ်ႇၸၢၵ်ႈ ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁွတ်ႈၽႅဝ်ထိုင် ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆပေႃးမၼေႃးၵၢမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး တဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵၢမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉတႆးသေလီ ၼင်ႇႁိုဝ်တေလႆႈထွမ်ႇငိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ် ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ပိတ်ႉၸေး ဢယေးယႂ်ႇ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ႁႂ်ႈလႆႈမီးသႅင်ၾႆး ထွင်ႇပိူင်ပၼ် ပၢႆးပိင်ႇၺႃႇ တၢင်းႁူႉ တၢင်းမေႃ တၢင်းယူႇလီ တၢင်းမၢၵ်ႈမီး ၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး တေလႆႈမီးသႅင်ၾႆး ထွင်ႇပိူင်ပၼ် တၢင်းဝူၼ်ႉ ႁဵတ်းႁၢင်ႈသၢင်ႈပွင် တၢင်းဝူၼ်ႉႁႂ်ႈတေလီ တၢင်းၶီႇႁႂ်ႈတေယၢၼ် တၢင်းၽၢၼ်ႁႂ်ႈတေၽၢတ်ႇ ၼမ်ႉယၢတ်ႇၽွၼ်းလီ ၼင်ႇႁိုဝ်တေလႆႈၶွႆႈၸွႆႈ ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးၶၢဝ်းတၢင်း ယုၵ်ႉယွင်ႈလႅၵ်ႈလၢႆႈ သၽႃႇဝ ၼႂ်းၸၢတ်ႈပၢၼ်ၵူၼ်း ၼင်ႇႁိုဝ်တေလႆႈ သူးလွၼ်းမူၼ်ႈပျေႃႇ ၼင်ႇႁိုဝ်တေလႆႈ ၵေႃႇၵၢၼ်လီ ၵွင်းမူးၵုသူဝ်ႇ ဢလူဝ်ႇၸၢတ်ႈပၢၼ်ၵူၼ်း ၼင်ႇႁိုဝ်တေလႆႈမီး တၢင်းယူႇလီ တၢင်းမၢၵ်ႈမီး ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း မဵတ်ႉတႃႇဢီးလူ တင်းသူတင်းႁဝ်း ပၢၼ်ၵူၼ်းႁဝ်း ၸေႉၸုင်ထဵမ်ထူၼ်ႈ လႆႈမီးငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး လႆႈသၢင်ႈၵၢၼ်လီ ၵွင်းမူးၵုသူဝ်ႇ ၸၢတ်ႈၼႆႉ မိူဝ်ႈၼႆႉ ပီၼႆႉ လိူၼ်ၼႆႉ ဝူင်ႈဝၼ်းၼႆႉ လႆႈႁဵတ်းဝႆႉထႃႈ တဵဝ်းၼႆႉၵႂႃႇၼႃႈ ၼင်ႇႁိုဝ်တေလႆႈ ၸႂ်ႉၸၢမ်ႇႁပ်ႉၶမ် ၽွၼ်းလီၸွမ်းၵၼ် ပဵၼ်သႅင်ၾႆး ထွင်ႇပိူင်ပၼ် ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မၢႆၽူင်းၶႃႈ ႁူၵ်းပေႃႈ ၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶဝ် ဢုပ်ႇဢူဝ်းတွင်ႈထၢမ် တိုင်ပၢင် လႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်း ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ပၢႆဢမ်ႇပေႃး ဢုပ်ႇဢူဝ်းတွင်ႈထၢမ် တိုင်ပၢင် ပွင်ႇၸႅင်ႈလႅင်းပၼ်လႆႈ တၢင်းၼႆႉဢေႃႈ ပေႃႈၸေးလေး။ ထွမ်ႇၵူႈဝၼ်းၶႃႈ သျႄးပၼ်ၵူႈမိူဝ်ႈၵူႈဝၼ်းဢေႃႈ ၼဵၵ်းတိတ်းတၢမ်းယဝ်ႉၶႃႈ။ တၢင်းၼႆႉ တိုၵ်ႉထွမ်ႇလီလီ မၼ်းမွတ်ႇၵႂႃႇပႅတ်ႈဢေႃႈ ပေႃႈၸေးလေး။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်း ႁႂ်ႈလႆႈၵုသူဝ်ႇ ဢၵျူဝ်းၼမ်တွၼ်း တီႈပဵၼ်မင်ႇၵလႃႇ ၸွမ်းၵၼ်ယႂ်ႇယႂ်ႇၼမ်ၼမ်ၶႃႈ။ လႆႈပွင်ႇၸႅင်ႈလႅင်းပၼ်ၵေႃႈ ပွင်ႇဝႃႈ မိူၼ်ၼင်ႇပီႈၼွင်ႉႁဝ်းၶႃႈ လႆႈပဵၼ်ပုၼ်ႈၼိုင်ႈ ၼႂ်းၵၢၼ်ၶိုၼ်ႈပွင် ယိပ်းယိုၼ်ႈဢဝ်တင်း မင်ႇၵလႃႇလီ မင်ႇၵလႃႇမျၢတ်ႈ သူင်ႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ထွင်ပိူင်ပၼ် ပိင်ႇၺႃႇ တၢင်းဝူၼ်ႉ တၢင်းႁဵတ်း တၢင်းသၢင်ႈပွင် ၼႂ်းၸၢတ်ႈပၢၼ်ၵူၼ်း ၸွမ်းၵၼ်ၶႃႈ။ တဵင်ႈငဝ်ႈၶဝ်ႈၼႃႇလီ ၵွင်မွင်းယၢမ်းမႃး မိူဝ်ႈၼႆႉၵေႃႈ လႆႈဢဝ်ၼမ်ႉၵႂၢမ်း ၸၢႆးၽႃႉလင် ၽူႈမီးၸိုဝ်ႈသဵင်လိုဝ်းလင် ၶႅၼ်ႇလူင်လႅၼ်ႇ ဢမတ ၸၢတ်ႈသႅင်တႆး ၵႂၢမ်းပၢၼ်ၵဝ်ႇ ပီႈၼွင်ႉတႆးႁဝ်းၶႃႈၼေႃႈ။ ယဝ်ႉၵေႃႈ လၢႆးႁႆၵွင်မွင်း ပိူၼ်ႈႁွင်ႉဝႃႈ ႁႆၵွင်ဢဵၼ်ႁႄ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတူၵ်းသူႇ ႁိူၼ်းပေႃႈလဵင်ႉမႄႈလဵင်ႉ ၽူႈယႂ်ႇၵူၼ်းလူင် ၼႂ်းပၢင်ပွႆး ပွႆးၵိၼ်ၶႅၵ်ႇ တီႈၼႃႈႁိူၼ်းၵေႃႈယဝ်ႉ ၸႃႉၸိူဝ်းၼႆႉ ပွႆးမႁႃႇတုၵ်ႉ ပွႆးၸႃႇၵ ၸႃႉၸိူဝ်းၼႆႉ ပိူၼ်ႈၵေႃႈလႄႉၵၼ်ၶႃႈ။ လွင်ႈဝႃႈ ပိူၼ်ႈႁွင်ႉဝႃႈ ပွႆးဢဵၼ်ႁႄ ၵႂႃႇတူၵ်းသူႇ ၽူႈယႂ်ႇၵူၼ်းလူင် သထေး ၶိင်းသထေး ၼၢႆးသထေး ပိူၼ်ႈၵေႃႈတေလႆႈတူၵ်းသူႇပၼ် ၵေႃႉတီႈၵႂႃႇတူၵ်းသူႇ ၽူႈယႂ်ႇၵူၼ်းလူင်ၵေႃႈ တေလႆႈၶျႃႉသူႇပၼ် ပဵၼ်ၼင်ႇၼႆၶႃႈၼေႃႈ။ ပဵၼ်ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး လေႃႇမုၼ်တူၼ်ၸႂ်ပၼ်ၵေႃႈ ပဵၼ်ၼမ်ႉၵႂၢမ်းမွၵ်ႇၸၢမ်ၶမ်း ၶိင်ႇၽူၼ်ၼႆႉ ပီႈၼွင်ႉႁဝ်းၶႃႈၼေႃႈ လႆႈၸိုဝ်ႈသဵင်လိုဝ်းလင်မႃး ၵွပ်ႈပိူဝ်ႈဝႃႈ ဢဝ်ၵႂႃႇၸပ်းတင်း ဢမတ ၽူႈတႅမ်ႈၽူႈႁွင်ႉ ပၢႆးမွၼ်း ၸိူဝ်ႉၶိူဝ်းတႆးႁဝ်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပိူၼ်ႈၵေႃႈယၢမ်ႈတႄႇၼႃႈႁိူၼ်းၸွမ်းၵၼ်မႃး ပၢႆဢမ်ႇပေႃး လႆႈဢွၵ်ႇၶႅပ်းၵႂၢမ်း ႁူမ်ႈႁွမ်းပွင်ၵၼ်ထႅင်ႈ ၼမ်ႉၵႂၢမ်းပုၵ်ႈၼႆႉ ထွမ်ႇမိူဝ်ႈလႂ်ၵေႃႈ မူၼ်ႈပျေႃႇယူႇတႃႇသေႇ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တင်းမႄႈၸဝ်ႈသၼ်သၢႆး ၼွင်ႉယိင်းၼွင်ႉၸၢႆး တီႈယူႇတၢင်းႁၢင်လူင် ႁႄႇလူဝ်ႇ ပေႃႈၸေးလေး ပေႃႈတင်းမႄႈဢွၼ်တၢင်း တုၵ်းမိူဝ်းႁိူၼ်းတိၵ်းတိၵ်း ပေႃႈၸေးလေး ၶႂ်ႈပွၵ်ႈမိူဝ်းယူႇႁိူၼ်း ဢဝ်မႃးယူႇၸွမ်း ဢမ်ႇလႆႈပၢႆႈၽေးၶဵၼ်ဢီႈသင် ဢမ်ႇလႆႈပၢႆႈၽေးၵွင်ႈၽေးၵၢင်ႇဢီႈသင်သေမဵဝ်း ၵမ်းၵေႃႈ ၶႂ်ႈမိူဝ်းတုၵ်းယွၼ်းယူႇတႃႇသေႇ။ ပုတ်ႈၽုၺ်ႇႁႂ်ႈလႆႈထွမ်ႇ ပေႃႈၸေးလေး ဢမ်ႇၶႂ်ႈမိူဝ်းဝႃႈ မိူဝ်ႈလဵဝ်ၼႆႉ လႆႈထွမ်ႇၵႂၢမ်းၸႃႉၸိူဝ်းၼႆႉ ပိူၼ်ႈၵိၼ်ဝၢၼ်ၼွၼ်းၵေႃႈလပ်း ၸႂ်ၸပ်းတၢင်းလီတၢင်းမျၢတ်ႈ ၶႂ်ႈၵႂႃႇၼွၼ်းၵျွင်း ႁဝ်းၶႃႈၵေႃႈ ၵႂႃႇသူင်ႇၵုသူၼ် ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မၼ်းပဵၼ်ၼင်ႇၼႆၶႃႈ ပၢၼ်ပဵၼ်ၵူၼ်းဢရၸႃႇ တၢင်းပဵၼ်ၵူၼ်းႁဝ်းလူဝ်ႇမီးၶႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉၵေႃႈ တေၶဵင်ႈမဵဝ်းလဵဝ် ယဝ်ႉၵေႃႈ ဢမ်ႇႁူႉၸၵ်းယၢၼ်တေႃႇၵၼ် ၵေႃႈဢမ်ႇပဵၼ်ပုၼ်ႈၽွၼ်းလီ တေယၢၼ်မဵဝ်းလဵဝ် ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ ၼၼ်ႉၼေႃႈၼေႃႈ။ ၶဵင်ႈၼမ်ႉတၢၼ်ႇၵေႃႈဢမ်ႇလီ ယၢၼ်ၼမ်ႉတၢၼ်ႇၵေႃႈဢမ်ႇလီၶႃႈ ၼႂ်းၸၢတ်ႈပၢၼ်ၵူၼ်းႁဝ်း ပီႈၼွင်ႉႁဝ်းၶႃႈ။ မွင်ၵေႃႉၶဵင်ႈၼမ်ႉတၢၼ်ႇ ဢလူဝ်းလူဝ်း ပေႃးဢမ်ႇလႆႈၵိၼ်လႆႈၼုင်ႈလႆႈဝႆ ပေႃးဢမ်ႇလႆႈၵႂႃႇလႆႈပႆဢႃႈ မွင်ၵေႃႉၵေႃႈယၢၼ်ၼမ်ႉတၢၼ်ႇ ယူႇတီႈလႂ်ၵေႃႈ ပဵၼ်ဢၼ်ဢိုပ်းၵိၼ် ဢိုပ်းၼုင်ႈ ဢိုပ်းဝႆ ဢိုပ်းၵႂႃႇ ဢိုပ်းပႆ မိူၼ်ၼင်ႇပိူၼ်ႈ ပိူၼ်ႈမီးငိုၼ်း ႁဝ်းၵေႃႈဢမ်ႇမီးငိုၼ်း၊ ပိူၼ်ႈမီးၶူဝ်းလဵင်း ႁဝ်းၵေႃႈဢမ်ႇမီးၶူဝ်းလဵင်း၊ ပိူၼ်ႈမီးဢုၵ်ႉၸႃႇပိၵ်ႉၸေး ဢုၵ်ႉၸႃႇပိၵ်ႉၸေး ႁဝ်းၵေႃႈဢမ်ႇမီး။ ၵွပ်ႈဢီႈသင် ယူႇၵုမ်ႇလူၺ်ႈယူႇလၢႆၵိၼ်လူင် ယူႇလူင်ၵိၼ်လၢႆ ပႅတ်ႈလၢႆၵႂႃႇပဵၼ်ဝၼ်းဝၼ်း ၼၼ်ႉၵွပ်ႈပိူဝ်ႈဝႃႈ ႁဝ်းယၢၼ်ၼမ်ႉတၢၼ်ႇ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉၵေႃႈ ႁဵတ်းၼမ်ႉတၢၼ်ႇ ပေႃးဢမ်ႇလႆႈလိုဝ်ႈလႆႈၵိုတ်း ပေႃးဢမ်ႇလႆႈလူလမ်လုမ်းလႃး တၢင်းပဵၼ်ယူႇတူဝ်ၸဝ်ႈၵဝ်ႇ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ပေႃးၸိူင်ႉၼင်ႇၼၼ် ၶိင်ႇၼႃႇလီႇၶွင်မွင်းယၢမ်း 24 ၼႃႇရီႇ ၼႂ်းၽွင်းယၢမ်းၵၢင်ဝၼ်းလႄႈၵၢင်ၶိုၼ်း ၼပ်ႉတွၵ်ႇထုတ်ႇဢွၵ်ႇမႃးယဝ်ႉၵေႃႈ မၼ်းတေလႆႈ ၽႄဢွၵ်ႇၵႂႃႇ ဢဝ်သၢမ်မႃးၼႆႉ ၸႃႇၵၸႅၵ်ႇၵႂႃႇပဵၼ်သၢမ် ၼႂ်း 24 မၼ်းၵေႃႈတေဢွၵ်ႇမႃးပဵၼ် 8၊ 8 ၼႃႇလီႇတၢၼ်ႇလီၼွၼ်းၼႄႇ ထႅင်ႈ 8 ၼႃႇလီႇတၢၼ်ႇလီယူႇၸွမ်းလုၵ်ႈၸွမ်းလၢင်းၼႄႇ 8 ၼႃႇလီႇတၢၼ်ႇတီႈတေလႆႈႁဵတ်းၵၢၼ်ႁဵတ်းငၢၼ်းၼႄႇ 24 ၼႃႇရီႇၼႄႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပၼ်ႁႅင်းၸႂ်ၵုမ်ႈၵွမ်ႈၼွမ်းဝႆႈၶႃႈ။ ပၢႆဢမ်ႇပေႃး ၸူမ်းသိူဝ်းၸွမ်း ၸိူဝ်းၸႃႉလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႆႇတႆႈပႅတ်ႈၵၼ် ၼႂ်းလိူၼ် 10 လပ်း မိူဝ်ႈဝႃး ပီႈၼွင်ႉႁဝ်းၶႃႈ ၵဵဝ်ႇၸႃႉလွႆၵဵဝ်ႇ ဢၼ်ၵဵဝ်ႇပိူဝ်ႈပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈၵၼ် ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး ဢမ်ႇဝႃႈ သပ်ႉပတုၵ်ႉၶႃ သပ်ႉပၽယႃ သပ်ႉပဢၼ်ႇတရႃႇယႃ သပ်ႉပၵႁႃ သပ်ႉပဢုပတ်ႉထဝေႃး ဝိၼႃႇသၼ်ႇတုၼေႃႈ။ ႁႂ်ႈဝိၼၢတ်ႈၵၢတ်ႇၵၢင်ႈၵႂႃႇၵႆၵႆ ပႆလိုၵ်ႉလိုၵ်ႉ မိုၼ်ႇၸူဝ်ႈယဵၼ် သႅၼ်ၽွမ်ယူႇၸၼႃႇ ႁႂ်ႈႁဝ်းၶႃႈလႆႈပဵၼ်တၵႃႇလီတၵႃႇမျၢတ်ႈ သြႃႇလီသြႃႇမျၢတ်ႈ တပႄးတပၢၼ်း ၶုပ်ႉၶၢၼ်းဝၢၼ်းဝႆႉ ၽိတ်ႈပၢင်းပူႇၸေႃႇမႃး ၵူဝ်းၵႆႇၽႆးၸပ်းတဵၼ်းတႆႈ လႆႈတႆႈဢဝ်ၶိုၼ်း ၼႂ်းဝၼ်းဢၢင်ႇၵႃး ဝၼ်းၵၢၼ်းထီႉ 23 ၼႂ်းလိူၼ်ႁူၺ်ႈတီႈၵဝ်ႈ ပီႈၼွင်ႉထႆးဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ် 11 မႂ်ႇၶိုၼ်ႈ 1 ၶမ်ႈယဝ်ႉၶႃႈ။ မိူဝ်ႈၼႆႉ တႆႈဢဝ်ၶိုၼ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းလဵဝ်ၵၼ် ပွင်လေႃးၵၼ်လႆႈ။ တႅမ်ႈၼႃႇမၸိုဝ်ႈသဵင်သႂ်ႇ တၢင်းလႅမ်ႈတဵၼ်း တင်းသွင်လႅမ်ႈ တႅမ်ႈတႅဝ်းပၢႆတဵၼ်း ၵႂႃႇတၢင်းငဝ်ႈတဵၼ်း တႅမ်ႈသႂ်ႇတီႈၼိူဝ်ႉတဵၼ်း ၸေႈၽိူၵ်ႇ ၸေႈလိူင် ၸေႈမၢၼ်ႇၼၼ်ႉ ၵွၵ်းဢွၵ်ႇပႅတ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ သူးတွင်းတိူင်ႇ ႁူမ်ႈႁွမ်းပွင်ၵၼ်ၶႃႈ။ မိူဝ်ႈၼင်ႇႁဝ်းၶႃႈ လႆႈသိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ ၸၢတ်ႈဢွၼ်လႄႈ ပၢၼ်ဢွၼ်လႄႈ ႁဵတ်းဢၢင်ႈသၢင်ႈပွင် သူးတွင်းတိူင်ႇ ႁူမ်ႈႁွမ်းပွင်ၵၼ်မႃး ၸၢတ်ႈၼႆႉ လႆႈမႃးႁူပ်ႉထူပ်းၺႃး လုၵ်ႈၵေႃႉပေႃႈၵေႃႉမႄႈ ၵေႃႉဝၢၼ်ႈၵေႃႉမိူင်း ၵေႃႉပွတ်းၵေႃႉႁွင်ႇၵၼ်ယဝ်ႉ တင်းႁွင်ႇတင်းၸၢၼ်း လႆႈမႃး ၽိတ်ႈပၢင်း ပုၵ်ႈၸေႃႇၵူႈၵၢႆႇတႆႈယဝ်ႉ။ ၼင်ႇႁိုဝ် ပီႈၼွင်ႉတႆးႁဝ်း ၵႂၢမ်းၸတႃႇဝႃႇသၼႃႇ ၵုသူဝ်ႇ ၸၢတ်ႈဢွၼ်လႄႈ ပၢၼ်ဢွၼ် တေဢမ်ႇလႆႈဝဝ်း တေဢမ်ႇလႆႈမွင် တူၵ်းထွင်ႇဝၢၼ်ႈမိူင်းလႂ်ၵေႃႈ ၼင်ႇႁိုဝ် ၵူၼ်းသွင်ၵေႃႉ တေပဵၼ်ၼႃႈႁိူၼ်းတႃယေးၵႂႃႇၼႃႈ ၽူဝ်မေး ပဵၼ်ၽူႈမီးၵႂၢမ်းၸတႃႇဝႃႇသၼႃႇ လႆႈထုၵ်ႇ တၢင်းယူႇလီမၢၵ်ႈမီးၼႆၵေႃႈ ၵုသူဝ်ႇၽွၼ်းလီပႃႇရမီႇၼႆႉ ပဵၼ်ၸွင်ႇၽိူၵ်ႇတီႈငမ်း မုင်းငမ်းပၼ်ၼႃႈႁိူၼ်းႁဝ်း မုင်းငမ်းပၼ်ၼႃႈၵၢၼ် မုင်းငမ်းပၼ်လုၵ်ႈလၢင်းလုၵ်ႈလၢၼ် ၼင်ႇႁိုဝ်တေႁဵတ်းၵၢၼ်ၵေႃႈယဝ်ႉ ၵၢၼ်ႁဵၼ်းၵေႃႈယဝ်ႉ တၢင်းပဵၼ်ယူႇၵေႃႈယဝ်ႉ ၼင်ႇႁိုဝ်တေၶိုၼ်ႈယႂ်ႇတူဝ်ႈတွၼ်း လီသေဢွၼ်တွၼ်းသေၵဝ်ႇၵႂႃႇၼႃႈ။ မိူဝ်ႈၼႆႉ သူးတွင်းတိူင်ႇ ႁူမ်ႈႁွမ်းပွင်ၵၼ်ၶႃႈ။ ႁႂ်ႈႁဝ်းၶႃႈ ၵၢဝ်ႇလၢတ်ႈ မွၵ်ႇၵၢဝ်ႇဢွၵ်ႇမႃး ပဵၼ်ဝႃႇၸႃႇလီ ဝႃႇၸႃႇမျၢတ်ႈ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ်။ မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ မိူဝ်ႈၼႆႉ ပဵၼ်ဢင်ႇၵႃႇဝၼ်းၵၢၼ်း တီႈ 23 ၼႂ်းလိူၼ်ႁူၺ်ႈတီႈၵဝ်ႈ ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုင်ၺႃး ပဵၼ်လိူၼ် 11 မႂ်ႇၶိုၼ်ႈ 1 ၶမ်ႈ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး ၽူဝ်မေးလႆႈတိူင်ႇၵၢဝ်ႇယဝ်ႉ တေႁဵတ်းႁႂ်ႈငိုၼ်းၶမ်း ဢုတ်ႉၸႃႇပိတ်ႉၸေး ၼမ်လိူင်ႇတွၼ်းၵႂႃႇၼႃႈ။ ဢလူဝ်းလူဝ်း မိူဝ်ႈၼႆႉ ၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးယဵပ်ႇယၢင်ႈၶဝ်ႈမႃး ၼႂ်းလိူၼ်ႁူၺ်ႈတီႈ 11 လိူၼ် 11 ပီႈၼွင်ႉတႆးၵေႃႈ ပွင်ႇဝႃႈ ပေႃးပဵၼ်လိူၼ်မႂ်ႇ ၵေႃႈပွင်ႇဝႃႈ ၸမ်တေဢွၵ်ႇဝႃႇယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်လိူၼ် 11 ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး တီႈၵိုၵ်းလူၺ်ႈၵၢၼ်သႃႇသၼႃႇ။ ၵူၺ်းၼႃႇဝႃႈ ၸိုဝ်ႈသဵင်လိုဝ်းလင်ၼႃႇၼၼ်ႉၵေႃႈ ပိူၼ်ႈႁွင်ႉဝႃႈ ပီႈၼွင်ႉတႆး ၼပ်ႉယမ်ဝၼ်းၽြႃးလူင်းမိူင်း။ ၽြႃးလူင်းမိူင်း တေလူင်းဝၼ်းလႂ် ပေႃႈၸေးလေး တေလူင်းၺႃးဝၼ်းပွၵ်ႈတႃႇႁူး ဝၼ်းပုတ်ႉ တီႈ 8 လိူၼ် 11 လွင်ႈ 1 ၶမ်ႈ ၽြႃးပဵၼ်ၸဝ်ႈ ၸင်ႇၵွႆႈလူင်းမိူင်းမႃး။ ၵွပ်ႈပိူဝ်ႈဝႃႈ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ဝၢႆးသေၸဝ်ႈႁဝ်းၶႃႈ လႆႈၵိူတ်ႇဢွၵ်ႇတွင်ႉမႄႈမႃးယဝ်ႉ ၽူႈပဵၼ်မႄႈၸဝ်ႈၵျေးၸူးၼၼ်ႉၵေႃႈ ယူႇလႆႈဝူင်ႈလဵဝ် 7 ဝၼ်းၵူၺ်းၼႆလႄႈ ႁဵတ်းႁႂ်ႈမႄႈၸဝ်ႈၵျေးၸူးၼၼ်ႉ လႆႈလူႉႁၢႆတၢႆပႅတ်ႈ။ ႁဵတ်းႁႂ်ႈပုတ်ႉထၵေႃးတမ ၽြႃးၼေႃႇလွင်း ၽြႃးပဵၼ်ၸဝ်ႈ ဢမ်ႇတၼ်းလႆႈတွပ်ႇတႅၼ်း ၵုင်ႇၵုၼ်းမုၼ်ငဝ်း လူလွမ်လုမ်းလႃး ၽူႈပဵၼ်မႄႈၸဝ်ႈၵျေးၸူးၼႆလႄႈ ၼႂ်းဝႃႇ 3 လိူၼ် 90 ဝၼ်း ၸဝ်ႈႁဝ်းၶႃႈ ထိုင်လႆႈၶိုၼ်ႈမိူဝ်း လူလွမ်လုမ်းလႃး ၼႂ်းမိူင်းသဝၼ်ၼိပ်ႉပၢၼ်ႇ။ ယဝ်ႉၵေႃႈ ပေႃးထိုင်ၽွင်းယၢမ်း ဝၢႆးဢွၵ်ႇဝႃႇ လိူၼ် 11 လွင်ႈ 1 ၶမ်ႈ ၸဝ်ႈႁဝ်းၶႃႈ တေၵျႂႃႉလူင်းမႃး ၶိူဝ်းတႆးႁဝ်း ၼပ်ႉယမ်ဝႃႈ ပဵၼ်ဝၼ်းၽြႃးလူင်းမိူင်း။ ၽြႃးလူင်းမိူင်း တူဝ်တၢင်တူဝ်တႅၼ်း ပုတ်ႉထၵေႃးတမၽြႃး သင်ႇၶႃႇရႁၢၼ်း ပိူၼ်ႈၵေႃႈ တေတုင်းသွမ်း လုၵ်ႉၼိူဝ်လွႆ ပႆလူင်းမႃးၼႄႇ ဢမ်ႇၼၼ် ၼႂ်းၵႄႈၵိဝ်ႇၵၢင်ဝၢၼ်ႈၼႄႇ ၸႃႉၸိူဝ်းၼႆႉၶႃႈ။ ၵမ်ႈၼမ်ၼမ် ပိူၼ်ႈၵေႃႈ တေလုၵ်ႉၼိူဝ်လွႆ မီးပဵၼ်ၵွင်းမူး ပဵၼ်ၶူဝ်လႆၶိုၼ်ႈယဝ်ႉ ၸဝ်ႈသင်ႇၶႃႇရႁၢၼ်း တေပႆလူင်းမႃး တၵႃႇၵေႃႈ ပႂ်ႉလွင်ႈသွမ်း မိူၼ်ၼင်ႇပုင်ႇတႅၵ်ႈမၼ်းဝႃႈ ၽြႃးပဵၼ်ၸဝ်ႈ တိုၵ်ႉၵျႂႃႉလူင်းမႃး ၼႂ်းမိူင်းၵူၼ်း ပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပီၼႆႉ တေႁူပ်ႉထူပ်းၺႃး ဝၼ်းပွၵ်ႈတႃႇႁူး ဝၼ်းပုတ်ႉ တီႈ 8 ၼႂ်းလိူၼ်ႁူၺ်ႈတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ဢွၵ်ႇဝႃႇ တေၺႃးဢင်ႇၵႃႇ ဝၼ်းၵၢၼ်း တီႈ 7 ၼႂ်းလိူၼ်ႁူၺ်ႈတီႈ 10 ပီႈၼွင်ႉႁဝ်းၶႃႈ ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆး ယဝ်ႉၵေႃႈ ပွႆးႁူင်းၾႆးမိၼ်။ ဢူဝ်း ပိူၼ်ႈပွႆႇႁူင်းၾႆးမိၼ် ႁူင်းၾႆးၵေႃႈမီး ႁူင်းလူမ်းၵေႃႈမီး ၼၼ်ႉၼႃႇ။ ပေႃးပဵၼ်လူမ်း ပိူၼ်ႈပွႆႇၵၢင်ဝၼ်း၊ ပေႃးပဵၼ်ၾႆး ပိူၼ်ႈပွႆႇၵၢင်ၶိုၼ်း ၼၼ်ႉၼႃႇ။ ႁူင်းၾႆးမိၼ် ႁူင်းလူမ်းမိၼ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးလွင်ႈၵၼ်ႇတေႃး ၵၼ်ႇတေႃးတေႃႇပေႃႈတေႃႇမႄႈ တေႃႇၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ သြႃႇသမႃး ၽြႃး တြႃး သင်ႇၶႃႇ ပိူၼ်ႈတေလႄႇၵၼ်ၵႂႃႇၵၼ်ႇတေႃး၊ ပိူၼ်ႈတေၵၼ်ႇတေႃး တေႃႇပေႃႈတေႃႇမႄႈဢွၼ်တၢင်း တေလႄႇၵၼ် တေဢဝ်လိူၼ် 11 လွင်ႈ 1 ၶမ်ႈ ဢမ်ႇႁႂ်ႈမၼ်းပူၼ်ႉၵႂႃႇ တေႃႇပေႃးထိုင်လိူၼ် 11 လပ်း ၼႂ်းၵႄႈၵၢင်ၽွင်းယၢမ်း 15 ဝၼ်း ပိူၼ်ႈၶတ်းၸႂ်ႁႂ်ႈၵၼ်ႇတေႃးယဝ်ႉ တင်းမူတ်းတင်းသဵင်ႈ ဢမ်ႇဝႃႈၼႂ်းဝၢၼ်ႈ ဝၢၼ်ႈတႂ်ႈ ဝၢၼ်ႈၼိူဝ် ဝၢၼ်ႈတူၵ်း ဝၢၼ်ႈဢွၵ်ႇၵေႃႈယဝ်ႉ တီႈႁဝ်းၼပ်ႉယမ်ၵူဝ်းၵႆႇတေႃႇၵၼ် ဢမ်ႇလီၵၼ်ႇတေႃး ဢွၼ်တၢင်းတီႈတေဢွၵ်ႇဝႃႇ ၵွပ်ႈပိူဝ်ႈဝႃႈ ပူႇႁဝ်း ၼၢႆးႁဝ်း ပေႃႈႁဝ်း မႄႈႁဝ်း ပူႇသိၼ် ၼၢႆးသိၼ် သြႃႇသမႃး ပိူၼ်ႈၵျၢင်ႉၵမ်ၼႂ်းဝႃႇ 3 လိူၼ် မၼ်းပႆႇတဵမ်ထူၼ်ႈၸေႉၸုင်ႇလီ ၵွပ်ႈပိူဝ်ႈဝႃႈ လိူၼ် 11 တေၵႂႃႇမူၼ်ႈၼႂ်းဝၼ်းဢင်ႇၵႃႇတီႈ 7 ပေႃးပူၼ်ႉဝၼ်းတီႈ 7 ၵႂႃႇယဝ်ႉ ၸွင်ႇၵွႆႈၵၼ်ႇတေႃးၵၼ် တေပဵၼ်ပုၼ်ႈၽွၼ်းလီ တေႃႇၽူႈယႂ်ႇၵူၼ်းလူင် သြႃႇသမႃး လႄႈ တေႃႇၸိူဝ်ႉၸၢတ်ႈ လုၵ်ႈလၢၼ်ပီႈၼွင်ႉတႆး ၵဵဝ်ႇၸႃးၵႂႃႇယွၼ်းၵၼ်ႇတေႃး တေပဵၼ်ပုၼ်ႈၽွၼ်းလီတေႃႇၵၼ်ၶႃႈ။ ႁေႃႈၶဝ်ႈမုၼ်းၸွၵ်း ဢလူဝ်း လိူၼ် 11 မူၼ်း ပွႆးဢွၵ်ႇဝႃႇၵၼ်ႇတေႃး ၺႃးၶဝ်ႈမုၼ်းၸွၵ်းဝၢၼ်ၼႃႇ ၶွင်ပီႈၼွင်ႉတႆးႁဝ်းၼေႃႈ။ ယဝ်ႉ တီႈပိူၼ်ႈဢမ်ႇၵၢတ်ႇဢမ်ႇၵျႃႇလႃးလႃးၼၼ်ႉၵေႃႈ ပိူၼ်ႈတေတႆႈတဵၼ်း ၽွင်းယၢမ်းဢွၵ်ႇဝႃႇ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႉၸေႃႇၵူဝ်းၵႂၢႆႇ ပဵၼ်သႅင်ၾႆး ႁူမ်ၸူမ်းႁပ်ႉတွၼ်ႈ ပုတ်ႉထၵေႃးတမၽြႃး ၵူမ်ႈၵွမ်ႈၼွမ်းဝႆႈလႄႈ ၵူမ်ႈၵွမ်ႈၼွမ်းဝႆႈတေႃႇ သြႃႇသမႃး ၽြႃး တြႃး သင်ႇၶႃႇ တႃႇၼ သီႇလ ၽႃႇဝၼႃႇ ၸိူဝ်းၸႃႉလႆႈၵျၢင်ႉလီၵမ်လီ ၼႂ်းၽွင်းယၢမ်းဝႃႇ 3 လိူၼ် 90 ဝၼ်း။ ဢူဝ်း ယႃႇပေလႆႈၵၢတ်ႇလႆႈၵျႃႇ ၸိူဝ်းၸႃႉယူႇယၢၼ်ၵႆ ၼႅတ်ႈႁၢင်ႈႁႅၼ်းဝႆႉၶႃႈၼႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တႃႇတီႈတေၵူဝ်းၵႂၢႆႇတႆႈ ဢဝ်ၸူၵ်ႈဢဝ်လၢပ်ႈၵေႃႈယဝ်ႉ တႃႇတီႈတေၵူဝ်းၵႂၢႆႇတႆႈ ဝၼ်းဢွၵ်ႇဝႃႇၵေႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းဢင်ႇၵႃႇမိူဝ်ႈၼႆႉ ဢမ်ႇလႄႇဢမ်ႇလီ တေၸႃႉသိုဝ်ႉၶိူင်ႈၸၢၵ်ႈ ပႅၵ်ႉသမ်ႉဝႃႈ ပဵၼ်ဝၼ်းလီဝၼ်းထုၼ်းသေတႃႉၼႆၵေႃႈ ဝၼ်းဢင်ႇၵႃႇ ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်သိုဝ်ႉၽူင်းၼႃႇလီ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်းၵေႃႈယဝ်ႉ။ မိူဝ်ႈၼႆႉပဵၼ်ဝၼ်းၵဝ်ႈၵွင်ပႃး ဢမ်ႇလီၵဵဝ်ႇၸႃး ႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီ ပိူၼ်ႈလႄႇၵၼ်ၶႃႈ။ ၵူၺ်းၼႃႇ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၺႃးဝၼ်းၵဝ်ႈၵွင် ဢလူဝ်းလူဝ်းလူဝ်း ၶေႃႈယွၼ်းသူးတွင်း တိူင်ႇတီႈႁဝ်းပၢတ်ႉထၼႃႇ တေထၢပ်ႇတေထႅင်ႈ တေမျၢတ်ႈတေထွၵ်ႈ ၵွင်သႂ်ႇပၼ်ႁဝ်းတိၵ်းတိၵ်းၼၼ်ႉၼေႃႈၼေႃႈ။ မိူဝ်ႈၼႆႉ တၢင်းတေဢမ်ႇလီတူၵ်းသႂ်ႇတီႈၾႆးပႃး ဢမ်ႇလီတေၸႃႉ ႁဵတ်းမေးယႃႉၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ်ၶႃႈ။ ဢမ်ႇလႄႇဢမ်ႇလီ တေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈ ႁိူၼ်းလႄႈၼႃႈဝၢၼ်ႈ မိူဝ်ႈၼႆႉ ဢမ်ႇလီႁဵတ်းပွႆးသိုပ်ႇၸႃႇတႃႇ ၼႃႈဝၢၼ်ႈလႄႈၼႃႈႁိူၼ်း ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇၵေႃႈဢမ်ႇပႆႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၽီပႃး ဢမ်ႇလီမီးမႃႇသႃႇပၢင်သွမ်း ၽင်ၽီၽဝ်ၽီၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူၶႅပ်းတိၼ်ၵေႃႈ ပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇဝႃႈ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းဢႅၵ်ႇ ၵေႃႇတင်ႈပူၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ၶႅမ်ႉလီၼႃႇၶႃႈ။ ပဵၼ်ဝၼ်းၵဝ်ႈၵွင် တီႈၶိုင်ပွင် တေမျၢတ်ႈထွၵ်ႈမျွၵ်ႈပၼ် ႁႂ်ႈႁဝ်းမီးမင်ႇၵလႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တေယူႇလီမၢၵ်ႈမီး တူဝ်ႈတွၼ်းၵႂႃႇၼႃႈ။ တၢင်းႁိူဝ်ႈပိုင်ႈသႂ် ၽႃႇတီႇသႅင်ႇ ၶီႈတူၵ်းသႂ်ႇ ၼၢင်းၽူတ်ႉ ၼၢင်းပၢတ်ႈႁူၵ်း ႁူၵ်းပၼ်ႇၶိုၼ်ႈ တူဝ်ႈတွၼ်းၵႂႃႇၼႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးဢၼ်သူႇၽေးၶဵၼ်ယႃႉတဝ်ႈၵဝ်ႇ တေႃႇတၢင်းတေၸႃႉႁဵတ်းဢႅၵ်ႇၶွင်ႁဝ်းပႃး ၶိင်ႇၼႃႇလီႇၵွင်ႈ မွင်ယၢမ်းမႅတ်ႈ ၶီႈတူၵ်းသႂ်ႇ ၼၢင်းပၢတ်ႈ 13 ပႃး ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇဝဵၵ်ႈၸွၼ်ႉယႃႉ ထူမ်ၼႃးလိၼ် သိုဝ်ႉၶၢႆတီႈလိၼ် ဢလူဝ်းလူဝ်း ၶႅမ်ႉၼႃႇ လူင်းလၢႆးမိုဝ်းၸိုဝ်ႈ ပၼ်ၶတိသဵတ်ႈၸႃႇၵၼ်ဝႆႉ လွင်ႈၼႃးလိၼ် ၶႅမ်ႉၼႃႇ။ ယုၵ်ႉၶီႈတူၵ်းသႂ်ႇ ၼၢင်းပၢတ်ႈသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး ၶၢႆႉၶပ်ႉၶူဝ်းၵုၼ်ႇ ၶၢႆႉတီႈယူႇတီႈၵိၼ် တေလႆႈၸေႉၸုင်ႇ တူဝ်ႈတွၼ်းၵႂႃႇၼႃႈ။ လွင်ႈတႃႇတီႈတေၽုၵ်ႇသွမ်ႈ မိူဝ်ႈၼႆႉ ဢဝ်ယွတ်ႈဢဝ်ဝႂ်လႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ပႃးတႃႇသေႇ 16 လႅမ်ႈ တိမ်ႇသဵင်ႈ ယႃႇပေၶျႃႉဝႆႉတီႈတႅမ်ႈၼေႃႈ။ ပဵၼ်ဝၼ်းမႁႃႇသရေႃးၵ မေႃႈသွၼ်ႉမေႃႈ မေႃႈတဵင်ႇမေႃႈ ႁဵတ်းၼိုင်ႈပုၼ်ႈလႆႈသွင်ပုၼ်ႈ ႁဵတ်းသွင်ပုၼ်ႈလႆႈသီႇပုၼ်ႈ ၶႅမ်ႉၼႃႇၶႃႈ။ သၢႆၶူၼ်ႁူဝ်လႆႈၼေႃႈ။ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်လၵ်းသွင် သြႃႇသမႃး ၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႇၸေးလေးပၢၼ်ၵဝ်ႇ ပေႃးပဵၼ်တီႈၵျွင်း ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈႁႃႈ ႁွင်ႈတီႈႁႃႈ လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် မီးဝႆႉပၼ်ၸေႉၸုင်ႇ ၵႂႃႇလိူၵ်ႈယွႆႈတူၺ်းဢဝ်ၵေႃႉလဵဝ်ၶႃႈ။ ပီႈၼွင်ႉတၢင်းႁၢင်ႈလူင် သၼ်ပူႇလူၺ်း ၼွင်ၵႅဝ်ႈ ၵႂႃႇပုၵ်ႉၸေႃႇ တီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးပုၵ်ႉၸေႃႇ ၼႂ်းဝဵင်းလမ်းပုၼ်း တီႈၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းထႆး ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ ၵႂႃႇတီႈသႅင်ႇလၢၼ်ႉသီႇတႃႇၽွၼ်း ၶွင်မႄႈတိမ် ယူႇတီႈၼႃႈၵျွင်းဝတ်ႉၶွင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶွင်ပဝ်ႇၼိူဝ် လၢၼ်ႉသီႇတႃႇၽွၼ်း ၶွင်မႄႈတိမ်ၶႃႈ။ ပီႈၼွင်ႉတၢင်းလွႆတဝ်ႈ တၢင်းႁွတ်ႈ ၵႂႃႇတီႈႁွတ်ႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ် ပုၵ်ႈၸေႃႇၵူဝ်းၵႂႆႇလၢႆ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇလႆႈ တီႈၼၼ်ႈၶႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်း ၼႂ်းၽွင်းယၢမ်းလိူၼ် 11 မႂ်ႇၼႆႉ ၸမ်ၸမ်ၼႆႉၶႃႈ ၼႂ်းပၢႆလိူၼ်ႁူဝ်တီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးလိူၼ် 11 မႂ်ႇၼႆႉ တေမီးဝၼ်းပွၵ်ႉတႃႇႁူး ဝၼ်းပုတ်ႉ တီႈ 24 လိူၼ် 11 မႂ်ႇ ၶိုၼ်ႈ 2 ၶမ်ႈ ၵျႃႇသပတေး ဝၼ်းၽတ်း တီႈ 25 လိူၼ် 11 မႂ်ႇ ၶိုၼ်ႈ 3 ၶမ်ႈ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်။ ဝၼ်းၸၼေႇ ဝၼ်းသဝ် တီႈ 27 လိူၼ် 11 မႂ်ႇ ၶိုၼ်ႈ 5 ၶမ်ႈ ပဵၼ်ဝၼ်းႁူဝ်ၶဝ်ႈ ယဝ်ႉၵေႃႈ ဝၼ်းဢင်းၵႃး ဝၼ်းၵၢၼ်း တီႈ 30 လိူၼ် 11 မႂ်ႇ ၶိုၼ်ႈ 8 ၶမ်ႈ ဝၼ်းသိၼ်ဝၼ်းၽြႃး ၸမ်ၸမ်ၼႆႉၶႃႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း မွင်လိူၼ်ၵေႃႈမီးၼမ် မွင်လိူၼ်ၵေႃႈမီးဢေႇ ပဵၼ်ၼင်ႇၼႆၶႃႈ။ ယဝ်ႉၵေႃႈ လိူၼ် 11 တေၵႂႃႇမူၼ်း လိူၼ် 11 မူၼ်းဢွၵ်ႇဝႃႈ တေၵႂႃႇၺႃးဝၼ်းဢင်းၵႃး တီႈ 7 ၶႃႈ ပီႈၼွင်ႉႁဝ်းၶႃႈ ၼႂ်းလိူၼ်ႁူဝ်တီႈ 10 ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၶုၼ်ယူမ်ၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တီႈသႅင်ႇတီႈပိူၼ်ႈမႄးသွမ်ႈၽူင်းမိုဝ်းထိုဝ် ၼႃႈၵျွင်းဝတ်ႉၵမ်ႇၵေႃႇ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈၽႃ ၵႂႃႇတီႈႁူၺ်ႈၽႃ တီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ပုၵ်ႈၸေႃႇလႆႈတီႈၼၼ်ႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃႈ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင်ဢေႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈမႄႈတႅင် တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ တၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းၵဵင်းလၢဝ် ဢွၼ်တၢင်းတီႈတေထိုင် သေႇဝဵၼ်ႇ တီႈဝၢၼ်ႈမႄႈၼႃႉ ပေႃးဝၢႆႇၼႃႈၵႂႃႇတၢင်းၵဵင်းလၢဝ်ၼေႃႈ တေပူၵ်းၶဵင်ႇတၢင်ႇပုတ်ႉပေႃႈၸေးလေး တေပူၵ်းဝၼ်းလႂ်လီၶႃႈ ၵမ်းတေမႃးသပ်းလႅင်းၼႄပၼ်ၶႃႈ။ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း တီႈပဵၼ်မင်ႇၵလႃႇ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ပေႃႈၸေးလေး ဝႃႈႁိုဝ်လုၵ်ႈ။ ဢေႃႈ ပေႃးဝႃႈႁဝ်းတႆႈတႄႉၼႆ တေတႆႈဝၼ်းလႂ်ၶႃႈ။ လိူၼ် 10 လပ်းၶႃႈ။ ဢေႃႈ ဝၼ်းၼႆႉၶႃႈၼေႃႈ။ ဢေႃႈၶႃႈ ဢဝ်လႅမ်ႈၸေႈလိူင်ဝႆႉၽၢႆႇသၢႆႉ လႅမ်ႈၸေႈၽိူၵ်ႇဝႆႉၽၢႆႇၶႂႃ ၵွၵ်းၸေႈဢွၵ်ႇပႃးၼေႃႈ။ ဢေႃႈၶႃႈ။ ပုၵ်ႈၸေႃႇလႂ်မႃးလႃႇလုၵ်ႈ။ တီႈပႃႇလႅတ်ႇ ဢေႃႈ တီႈဝဵင်းၵုမ်ၵမ်ဢေႃႈ။ ဢေႃႈ သုၼ်ၶေႃႈမုၼ်းဝဵင်းၵုမ်ၵမ် ယူႇတၢင်းလႂ်လႃႇ ၵဵင်းမႆႇၼႆႉ။ တီႈပႃႇလႅတ်ႇဢေႃႈ။ ယူႇပႃႇလႅတ်ႇၼႆႉၼေႃႈ။ ဢေႃႈၶႃႈ။ ၵူဝ်းၵႆႇတႆႈ ဢၢပ်ႇၼမ်ႉမွၵ်ႇၶွၼ်ႇ မၢၵ်ႇႁၢၼ်ပႃး တၢင်းၼႃႈႁိူၼ်းတႃယေးၼႃႇ။ ဢေႃႈၶႃႈ။ တႄႉၵႂႃႇပုၵ်ႈၸေႃႇမိူဝ်ႈၸဝ်ႉၼၼ်ႉၼႆႉ ယူႇဝႃႈၶဝ်ပႆႇပိုတ်ႇၶႃႈ ဝၼ်းၼႆႉသမ်ႉပိုတ်ႇၸဝ်ႉယူႇၵေႃႈ။ ပိုတ်ႇ 8 မူင်းလုၵ်ႈ 8 မူင်းတေႃႇထိုင် 5 မူင်းၵၢင်ၶမ်ႈၼေႃႈ။ ဢေႃႈ။ ယဝ်ႉ ဢၢင်ႇၵႃႇ တီႈ 23 လိူၼ် 11 မႂ်ႇ ၶိုၼ်ႈ 1 ၶမ်ႈ တႆႈဢဝ်ၶိုၼ်းၼႃႈလုၵ်ႈၼႃႈ။ ဢေႃႈၶႃႈ။ မီးႁဵတ်းတေႃႇၵေႃႈမၢၼ်ႇ မီးၸူၵ်ႈမီးလၢပ်ႈၼႃႈ။ ဢေႃႈၶႃႈ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ မႂ်ႇသုင်ၶႃႈ။ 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 ဢေႃႈ ဢၼ်မိူဝ်ႈၼႆႉ ၼွင်ႉပႆၸႃႉ တဝ်ႈတဝ်ႈ တင်ႈတႆႈဢဝ်ၶိုၼ်းမိူဝ်ႈလႂ်ၶႃႈ။ ဢၢင်ႇၵႃႇ တီႈ 23 ဢေႃႈ လိူၼ် 11 မႂ်ႇ ၶိုၼ်ႈ 1 ၶမ်ႈ တႆႈဢဝ်ၶိုၼ်းၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼေႃႈ။ ဢေႃႈ ဝၼ်းထီႉ 23။ ဢေႃႈ။ ဢေႃႈ ၶႃႈ ၸႂ်ႈမႃးၶႃႈၵေႃႈ။ ယူႇလီၵိၼ်ဝၢၼ် ႁဵတ်းတေႃႇၵေႃႈမၢၼ်ႇ ၶိုၼ်ႈယႂ်ႇတူဝ်ႈတွၼ်းလုၵ်ႈ။ မႂ်ႇသုင်လုၵ်ႈ။ ၶႃႈ ၶႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈၸေးလေးၶႃႈ။ ၶႃႈ ၶႂ်ႈထၢမ် ဢေႃႈ တီႈၼႆႈ ၾႆးၶီႈမၼ်းလူင်းမႆႈတီႈငဝ်ႈမၼ်းႁေၵေႃႈ မၼ်းလူမ်ႉပႅတ်ႈလႄႈၶႃႈ။ လႅမ်ႈၸေႈႁင်ဢေႃႈ။ ၸေႈသီၶၢဝ် သထေးယူႇၶိုၼ်းၶမ်းၶႃႈ။ ၽၢႆႇၶႂႃမိုဝ်းၼေႃႈ။ ဢေႃႈ။ ၵူၼ်းလုၵ်ႈဝၼ်းႁင်ၶႃႈ။ မၼ်းလုၵ်ႈဝၼ်းၸၼ်ၶႃႈ။ ဢေႃႈ တၼင်းလႃႇ ဝၼ်းၸၼ်ၼႆၼေႃႈ။ ဢေႃႈ မၼ်းတႆႈဢဝ်ၶိုၼ်းမိူဝ်ႈၼႆႉဢေႃႈ။ မိူဝ်ႈၼႆႉၶႃႈၼေႃႈ။ ဢေႃႈ တႆႈမိူဝ်ႈၼႆႉ ၼႂ်ၼႆႉၶႃႈ။ ဢေႃႈ မိူဝ်ႈၼႆႉ ၼႂ်ၼႆႉၼေႃႈ။ ပုၵ်ႈၸေႃႇတီႈလႂ်မႃးၶႃႈ။ ပုၵ်ႈၸေႃႇတီႈလၢၼ်ႉပႃႇၶီႇၶႃႈ ယူႇတၢင်းဝဵင်းပၢင်ပဝ်ႉၼႆႉၶႃႈ။ ဢေႃႈ တၢင်းဝဵင်းပၢင်ပဝ်ႉၼႆႉၼေႃႈ။ ဢေႃႈ တေဢဝ်ၼႆႉၵႂႃႇ တေႃႇပေႃးထိုင်လိူၼ် 11 မူၼ်းဢွၵ်ႇဝႃႇၼႆႉၼေႃႈ။ ဢေႃႈ။ မၼ်းတေပိူၼ်ႈမႃးယွၼ်းႁိမ်ႁဝ်းၼႄႇ ၸိူင်ႉၼႆၼေႃႈ ယွၼ်းႁိမ်ငိုၼ်းႁဝ်းၼႄႇ။ ဢေႃႈ ယဝ်ႉၵေႃႈ ၶႃႈပဵၼ်မႄႈၶႃႈ တေၶႃႈတၢႆပၼ်လုၵ်ႈၶႃႈ မၼ်းယူႇပဵၼ်လုၵ်ႈၸၢႆးယူႇၵဵင်းမႆႇၵေႃႈ။ လၢတ်ႈမၼ်းႁေ ပဵၼ်ပီႈတႆးၵေႃႉတႆးသေႈ ၵူၼ်းမိုတ်ႈၵိုဝ်းၵၼ်ၼႆ ၸိူင်ႉၼႆ ပိူၼ်ႈတေမႃးယွၼ်းၵူႈႁဝ်း ယွၼ်းႁိမ်ႁဝ်းၼေႃႈ ဢမ်ႇၼၼ်ၵေႃႈ တေႁႂ်ႈ ႁႂ်ႈႁဝ်းၼႆႉၵႂႃႇ ဢႃႇမၶၢမ်ႇပၼ် လွင်ႈငိုၼ်းလွင်ႈၶမ်းၼႃႇ။ ဢေႃႈ ဢေႃႈ။ ဢၼ်ၼၼ်ႉ ယႃႇပေႁႂ်ႈမၼ်း ၵိုင်ႇၵၢင်ႇ မၼ်းၶီႈမၼ်းယၢတ်ႇတူၵ်းႁေ ၶႃႈဢမ်ႇတၼ်းႁၼ်ႁေ မၼ်းမႆႈငဝ်ႈမၼ်းႁေ မၼ်းလူမ်ႉပႅတ်ႈ ဢၼ်ၶီႈၼမ်ႉမၼ်းဢိူင်ႇသဵင်ႈၼိူဝ်ပုၼ်ႉသႆးၼၼ်ႉၶႃႈ။ ၼၼ်ႉၼႃႇ မၼ်းတေမီးတႆးၵေႃႉတႆးသေႇမၼ်းၼေႃႈ တီႈယၢမ်ႈႁူႉၸၵ်းၵၼ်ၼႆႉ ႁဵတ်းၵၢၼ်ၸွမ်းၵၼ်ၼႆႉ ၸိူဝ်းၼႆႉၼႃႇ။ ၶႃႈဝႃႈ ၶႃႈတေထၢမ်ၼႆႉ ၸင်ႇပႆမူႇၸႃႇမႃး မႄႈတႆး ၶိုၼ်းဝၼ်းထီႉ 25 တွင်ႈတေလႆႈၶႃႈ ဝႃႈၼႆၶႃႈ။ လႆႈဢေႃႈ လႆႈၶႃႈဢေႃႈ လႆႈၶႃႈ။ ဢေႃႈ ဢေႃႈ ၶႃႈ ယုမ်ႇပေႃးပျေႃႇၸႂ် ၶႃႈတႆးမႃး မၼ်းတွၼ်ႈပဵၼ်ၼႆ ႁဵတ်းပွၵ်ႈၶႃႈ ဝႃႈၼႆၶႃႈ။ ၸႂ်ယဝ်ႉ ၶႃႈ ပိူၼ်ႈ သြႃႇသမႃးပၼ်ႇ ဢတိၵ်ႈၼမိၵ်ႈႁဝ်း ၼင်ႇႁဝ်းတေဢမ်ႇလႆႈတူၵ်းတၢင်းလူႉတၢင်းသုမ်း ပုၼ်ႈၼိုင်ႈၵေႃႈ ႁဝ်းၵေႃႈဢုပ်ႇၸွမ်းလုၵ်ႈႁဝ်းႁေ လၢတ်ႈလုၵ်ႈႁဝ်းၼေႃႈ။ တေႃႈၼႆႉၵႂႃႇ ၽွင်းယၢမ်းၼႂ်းၶၢဝ်းတၢင်းၼႆႉၵေႃႈ လုၵ်ႈယႃႇပေၵႂႃႇလူင်းလၢႆးမိုဝ်း ဢႃႇမၶၢမ်ႇပၼ်ၽႂ်ၼႃႇ ၸိူင်ႉၼႆၼေႃႈ။ ၸိူင်ႉၼၼ်ဝႃႈ မွင်ပွၵ်ႈပိူၼ်ႈ ဢဝ်ႁဝ်းၵႂႃႇၽၢၵ်ႇပၼ်ၼႃႈၵၢၼ် တီႈၼၼ်ႈတီႈၼႆႈယူႇ ၵမ်းလိုၼ်းသုတ်း ၵူၼ်းတီႈႁဝ်းၵႂႃႇၽၢၵ်ႇပၼ်ၼၼ်ႉၼႃႇ ၵွပ်ႈပိူဝ်ႈဝႃႈ ၵူၼ်းတၼင်းလႃႇဝၼ်းၸၼ် ၸႂ်မၼ်းယႂ်ႇၼႃႇၼေႃႈ ၼႃႇ။ ပိူၼ်ႈႁႂ်ႈၸွႆႈႁၢင်ႈၸွႆႈၵူႈမဵဝ်းယဝ်ႉ ၵမ်းလိုၼ်းသုတ်း ဢဝ်ၵူၼ်းၵႂႃႇၽၢၵ်ႇပိူၼ်ႈႁဵတ်းၵၢၼ် ၵမ်းလိုၼ်းသုတ်း ပိူၼ်ႈၵႂႃႇပဵၼ်ၽူႈႁၢႆႉၵူၼ်းၸူၼ်ၼႆ ၸိူင်ႉၼႆၼေႃႈ။ ဢေႃႈ ၶႃႈ ၶႃႈ။ ၸႃႉ ၸိူင်ႉၼႆ ႁဝ်းၵေႃႈ ပၼ်တၢင်းၽၢင်ႉသတိဝႆႉၵူၺ်း ၽေးၶဵၼ်ဢၼ်တရၢႆႇ တၢင်ႇမဵဝ်း မီးႁၢင်ႈၼႃႇ။ ဢေႃႈ ၶႃႈ ဢေႃႈ ၶႃႈ ယိၼ်းၸူမ်းၶႃႈ။ ဢေႃႈ ပႆမူႇၸႃႇမႃးတႆး သမ်ႉလႆႈယူႇၶႃႈၼေႃႈ။ လႆႈၶႃႈ ဢေႃႈ လႆႈၶႃႈ ဢေႃႈ။ ဢေႃႈ ၶႃႈ ဢေႃႈ ၶႃႈ ယိၼ်းၸူမ်းၸႂ် မႂ်ႇသုင် ယိၼ်းလီၶႃႈ။ ဢေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၸူမ်းၸွမ်း ၵုမ်ႈၵွမ်ႈ ၼွမ်းမႆႈ မႂ်ႇသုင် ႁူမ်ၸူမ်း ႁပ်ႉတွၼ်ႈတေႃႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PAN KAO ၶႃႈၼေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၼဵၵ်းတိတ်းတၢမ်းသေလႄႈ ႁႂ်ႈလႆႈပဵၼ်ၶူဝ်ငိုၼ်းႁၢဝ်ၶမ်း ၶိုၼ်ႈငိုၼ်းၶိုၼ်ႈၶမ်း ၵုသူဝ်ႇငိုၼ်း ၵုသူဝ်ႇၶမ်း ၵၢႆပၼ်လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆးပိင်ႇၺႃႇ တၢင်းႁူႉတၢင်းမေႃ ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၵိုၵ်းၼိူဝ်ႉၵိုၵ်းတူဝ် ၵိုၵ်းႁိူၼ်းၵိုၵ်းယေး ႁႂ်ႈၽူဝ်မေးလုၵ်ႈလၢၼ်ပီႈၼွင်ႉတႆး မီးသႅင်ၾႆးထွင်ႇပိူင်ပၼ် တၢင်းႁူႉတၢင်းမေႃ ပၢႆးပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တေလႆႈလႅၵ်ႈလၢႆႈယုၵ်ႉယွင်ႈ သၽႃႇဝၸၢတ်ႈပၢၼ်ၵူၼ်း ၼင်ႇႁိုဝ်တေလႆႈ လီသေဢွၼ်တွၼ်ႈသေၵဝ်ႇ။ ၶွပ်ႈၶုၼ်မုၼ်တၢင်းၵုမ်ႈၵွမ်ႈ ၼွမ်းဝႆႈမင်ႇၵလႃႇမဵတ်ႉတႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃး ယူႇလီမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸႆးပရႃႇၵၢၼ်ႇ မိူင်းၽၢင်ၼေႃႈ ယူႇယၢၼ်ၵႆၵၼ်ဢိတ်းၼိုင်ႈ ၼႅတ်ႈၶႃႈ ၽႂ်းၶႃႈ တႃႇတီႈတေလႆႈတႆႈဢဝ်ၸူၵ်ႈဢဝ်လၢပ်ႈၵၼ် တႃႇတီႈတေတႆႈ ၽႆးဢွၵ်ႇဝႃႇ တႆႈတဵၼ်းဢွၵ်ႇဝႃႇ ၵႂႃႇပုၵ်ႉၸေႃႇလႆႈတီႈလဵဝ်ၵူၺ်းၶႃႈ။ ၸႆးပရႃႇၵၢၼ်ႇ မိူင်းၽၢင် ပုၵ်ႉၸေႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉၼႆၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမိူင်းပၢဝ်ႉ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်ႉတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ မႃးပုၵ်ႉၸေႃႇၵူဝ်းၵႆႇၶွင်တႄႉတႄႉလႆႈတီႈလဵဝ်ၵူၺ်းၶႃႈ။ ၼႂ်းဝဵင်းပဵင်းလူင်ၶႃႈ တီႈသႅင်ၸိၼ်းၸႅင်ႇၸေႇ မိူဝ်ႈလဵဝ်ပိူၼ်ႈသုတ်ႉၶၢႆႉမႃးပိုတ်ႇၽူႈယူႇတီႈႁိူၼ်း မႄႈထဝ်ႈၵျီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆမႁႃႇထၢတ်ႈၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးယူႇၼႂ်းဝဵင်းဝဵင်းႁႅင်ၵေႃႈ ၸပ်းတၢင်းလူင် ဝဵင်းႁႅင်ၵဵင်းမႆႇၼႆႉ ပုၵ်ႉၸေႃႇတီႈသႅင်ၼွင်ႉၼၢင်းပေႇ သႅင်ဢဵင်ၽိမ် သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပေႃတေႃထေႃး သႅင်ၵဝ်ႈ ၸပ်းၵၼ်တင်းသႅင်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်းလိူၼ် 11 မႂ်ႇၼႆႉ တႃႇတီႈတေတႄႇၸႃႉ ပူၵ်းၶဵင်ႇတၢင်ပုတ်ႈၶႃႈ ပိူၼ်ႈလႄႉၵၼ်သဝ်လဵဝ်ၼႄႇ သီႇသဝ်ၼႄႇ ၸႃႉၸိူဝ်းၼႆႉၶႃႈ။ လွင်ႈပူၵ်းၶဵင်ႇတၢင်ပုတ်ႈ တႄႇၸႃႉပူၵ်းႁဵတ်းႁႅၵ်ႈဝႆႉလႆႈ ၼႂ်းဝၼ်းဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈ ဝၼ်းၸၼေႇ ဝၼ်းသဝ် တီႈ 27 ၶႃႈ ၼႂ်းလိူၼ် 11 မႂ်ႇ ၶိုၼ်ႈ 5 ၶမ်ႈ ယဝ်ႉၵေႃႈ ၼႂ်းဝၼ်းတီႈ 2 ၶႃႈၼေႃႈ ၼႂ်းလိူၼ်ႁူဝ်တီႈ 10 ၵျႃႇသပတေး ဝၼ်းၽတ်းတီႈ 2 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉတႆး တေပဵၼ်လိူၼ် 11 မႂ်ႇ ၶိုၼ်ႈ 10 ၶမ်ႈ ယဝ်ႉၵေႃႈ ဝၼ်းတီႈ 3 ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 3 ၶႃႈ လိူၼ် 11 မႂ်ႇ ၶိုၼ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ။ ဝၼ်းၸၼေႇ ဝၼ်းသဝ် တီႈ 4 လိူၼ် 11 မႂ်ႇ ၶိုၼ်ႈ 12 ၶမ်ႈ ပဵၼ်ဝၼ်းႁူဝ်ၶဝ်ႈ တင်းၼုမ်ႇတင်းထဝ်ႈ တႄႇၸႃႉပူၵ်းၶဵင်ႇတၢင်ပုတ်ႈ ႁဵတ်းႁႅၵ်ႈဝႆႉလႆႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ လိူၼ် 11 မူၼ်းဢွၵ်ႇဝႃႇ ၶိူဝ်းတႆးႁဝ်း ပိူၼ်ႈလႄႉၵၼ်ၼႃႇ ပိူၼ်ႈႁွင်ႉဝႃႈ ၶဵင်ႇတၢင်ပုတ်ႈ ဢမ်ႇၸႂ်ႈၶဵင်ႇသၢင်ႇပုတ်ႈၼေႃႈ။ မိူဝ်းၼႃႈတေသပ်းလႅင်းၼႄပၼ်ၶႃႈ။ ၵွပ်ႈဢီႈသင် ပိူၼ်ႈထိုင်ႁွင်ႉၶဵင်ႇတၢင်ပုတ်ႈ ၵွပ်ႈဢီႈသင်လႃႇ မွင်တီႈပိူၼ်ႈႁွင်ႉဝႃႈ ၶဵင်ႇသၢင်ႇပုတ်ႈ မိူဝ်းၼႃႈတေသပ်းလႅင်းၼႄပၼ် ၸွမ်းထွမ်ႇၸွမ်းယိၼ်း ၵူႈမိူဝ်ႈၵူႈဝၼ်း ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် ၼဵၵ်းတိတ်းတၢမ်းၵၼ်ဝႆႉ ပီႈၼွင်ႉႁဝ်းၶႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ၵႂၢင်ႈယႂ်ႇတၢၼ်ႇလႂ် တႃႇတီႈတေလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မၢင်ၵူဝ်းၵႆႇ ၽႆးၸပ်းတဵၼ်းတႆႈ ပုၵ်ႉၸေႃႇလႆႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆႉ ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႉ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႉၸေႃႇၵူဝ်းၵႆႇ ၶွင်တႄႉတႄႉလႆႈ ၼႂ်းဝဵင်းၵဵင်းသႅၼ် တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဢလူဝ်းလူဝ်း ဝဵင်းၵဵင်းႁၢႆးၼႆႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ မီးႁႂ်ႈပုၵ်ႉၸေႃႇၵူဝ်းၵႆႇ ၶွင်တႄႉတႄႉတီႈလဵဝ်ၶႃႈ။ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင် ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆး မႃးဢွၼ်တၢင်း တီႈတေထိုင် သႅင်ႇၼမ်ႉမၼ်း ပေႃတေႃထေႃး တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ။ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇပုၵ်ႉၸွတ်ႇတီႈဝဵင်းၶျႆးၶႃႈ။ တီႈဝၢၼ်ႈတႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်းၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႉၸွတ်ႇတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်းပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႉၸွတ်ႇလႆႈတီႈၼၼ်ႈၶႃႈဢေႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းဢင်ႇၵႃႇ ဝၼ်းၵၢၼ်းၼႆလႄႈ ၸိူဝ်းၸႃႉပဵၼ်ၵူၼ်းဝၼ်းဢင်ႇၵႃႇ ဝၼ်းၵၢၼ်း တေၸႃႉသိုဝ်ႉလူတ်ႉလႃးၵႃးၶီႇ သီႁိူၼ်းသီယေး သီလူတ်ႉလႃးၵႃးၶီႇ သီထူင်ပႅၵ်ႉတိူၵ်ႈပႅၵ်ႉတႃႇ တီႈတေဝႆႉႁွမ်သိမ်းငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေးတေႁၢင်ႈၶိူင်ႈၼုင်ႈၶူဝ်းလဵင်။ ပဵၼ်ၵူၼ်းဝၼ်းဢင်ႇၵႃႇ ၺႃးဝၼ်းဢင်ႇၵႃႇ ဝၼ်းၵၢၼ်း ပိူၼ်ႈလႄႇၵၼ်သုင်သွင်ၸႂ် သီၶၢဝ်လႄႈသီလိူင်ၶႃႈၼေႃႈ။ လိူင်ထဝ်ႈလိူင်ၼုမ်ႇၵေႃႈယဝ်ႉ ပိူၼ်ႈလႄႇၵၼ်လႃးလႃး။ ၼင်ႇႁိုဝ်ဢၼ်ဢမ်ႇၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်သွင်ၸႂ် သီလမ်ၶႃႈ။ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုတ်ႉၸႃႇပိတ်ႉၸေး ၽူဝ်မေးတေႁွမ်ပွင်ၼမ်လိူင်ႇလႆႈ လႄႇၵၼ်သုင်သွင်ၸႂ် သီၵမ်ႇထဝ်ႈ သီၶမ်း သီပိူင်မၢၵ်ႇၸွၵ်း ၼမ်ႉထၢၼ်ႇ ၼမ်ႉသၵျႃး မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႇၵၼ်သုင်သွင်ၸႂ် သီမူၼ်ႇထဝ်ႈမူၼ်ႇၼုမ်ႇ သီလႅင် သီၶွင်ႇ သီၶဵဝ်ၶႃႈ။ ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းဢင်ႇၵႃႇ ၼႂ်းပီၵေႃးၸႃႇ 1387 ၶု ပီငူးဢွၼ်ႇ ႁူမ်ႈလူၺ်ႈဝၼ်းၸၼေႇ ဝၼ်းသဝ်ၵေႃႈ သတိလွင်ႈၽေးၶိူင်ႈၸၢၵ်ႈပႃး ၵူဝ်လႆႈသုမ်း ၵိရိယႃႇတၢင်းပဵၼ်ၵူၼ်း ၵူဝ်လႆႈသုမ်းႁူသုမ်းတႃ သုမ်းၶႅၼ်သုမ်းၶႃ လိူတ်ႈတူၵ်းယၢင်ဢွၵ်ႇၵၼ် ၵေႃႈမီးတၢင်းၽင်ႇသတိ ႁဵတ်းဢီႈသင်ၵေႃႈယဝ်ႉၼေႃႈ။ မိူဝ်ႈၵူဝ်းၵႆႇတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈ သူးတွင်းတိူင်ႇၶႃႈ ၼင်ႇႁိုဝ်ႁဝ်းတေဢမ်ႇလႆႈတူၵ်းတၢင်းလူႉသုမ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပုၵ်ႉၸေႃႇၵူဝ်းၵႆႇလႆႈ တီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄႈၶၸၢၼ်ႇ ပူင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းလူတ်ႉႁိူၼ်းတႅၵ်ႉသီလႅင်လႅင် ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉဝဵင်းလမ်းပၢင်းဢေႃႈ ၼႂ်းဝဵင်းၶႃႈ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၼေႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ်ႇ မႄႈပႃႈၸၼ်ႇ ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး မိူဝ်ႈၽုၵ်ႈႁဵတ်းဢီႈသင်လီဢေႃႈ ပေႃးၸေးလေး ဢမ်ႇလီႁဵတ်းဢီႈသင်ၶႃႈ ၶၢႆႉတီႈယူႇတီႈၵိၼ်လႆႈဝၼ်းလႂ်ဢေႃႈ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ ၸႃႇၵ ၸႅင်ႈမႅင်ႇၽေ သျႄးပၼ်ၼမ်ၼမ်လႆႈ ၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ။ ဝႃႈႁိုဝ်လႃႇလုၵ်ႈ။ ဢေႃႈ ဢၼ် ဢေႃႈၶႃႈ။ ၶႃႈဝႃႈ ပေႃးသုၵ်းႁူဝ်တႆႈတဵၼ်းၼႆ တေလႆႈသုၵ်းဝၼ်းလႂ်ဢမ်ႇႁူႉၼေႃႈ ၵူၼ်းဝၼ်းသဝ်။ ၵူၼ်းဝၼ်းၸၼေႇဝၼ်းသဝ်။ ဢေႃႈၶႃႈ။ ပေႃးတေတႆႈ တႆႈမိူဝ်ႈၼႆႉလႆႈ မိူဝ်ႈၽုၵ်ႈလီၶႃႈ ၵူၼ်းဝၼ်းၸၼေႇဝၼ်းသဝ်ၼေႃႈ။ ဢေႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃၼႃႈ။ ဢေႃႈ ဢၼ်တႆႈဝၼ်းၽုၵ်ႈၵေႃႈလႆႈၼေႃႈ။ လႆႈ လႆႈၶႃႈ လႆႈၶႃႈ။ ဝၼ်းပုတ်ႉထႁူး ဝၼ်းပုတ်ႉၼႆႉ မၼ်းပဵၼ်ၼႃႈထွၵ်ႈႁဝ်းၼေႃႈ။ ဢေႃႈၶႃႈ။ ႁဝ်းၵႂႃႇပုၵ်ႉၸေႃႇတီႈလႂ်မႃးၶႃႈလႃႇ။ ဢေႃႈ ၶႃႈတေဢဝ်တီႈသမႃႇတီႇဝီႇ တီႈၼွင် တီႈလမ်းပူၼ်းၼႆႉဢေႃႈ။ လႆႈ တီႈ လႆႈ လႆႈ။ ၶႃႈၵေႃႈတိုၵ်ႉတႆႈ ဢၼ်တီႈၶႃႈထူဝ်းႁႃ တီႈပေႃးမိူဝ်ႈ ဢၼ်မိူဝ်ႈ ဢေႃႈ ဝိၵ်ႉလႅဝ်ႉဝႆႉဢေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ ဢမ်ႇပဵၼ်သင် ၵူဝ်းၵႆႇတႆႈၼေႃႈ လိူၼ်ငဝ်ႈ လိူၼ်ၵၢင် လိူၼ်ပၢႆလိူၼ် တီႈႁဝ်းဢဝ်တင်းသတ်ႉထႃႇ ၸေႇတၼႃႇၸိူမ်း ႁဝ်းၶဝ်လႆႈပုၵ်ႉၸေႃႇမႃးၵူဝ်းၵႆႇၼေႃႈ။ ဝိၼ်ႇဝႃႈ ႁဵတ်းသင် ၶူႈၶူၼ်ႉဝူၼ်ႉ ပၢတ်ႈထၼႃႇလွင်ႈလႂ်ၵေႃႈ သူးတွင်းတိူင်ႇ တီႈဢမ်ႇၽိတ်းမၢႆမီႈဝၢၼ်ႈမိူင်း တီႈဢမ်ႇႁိူင်းၵိူင်း ၼႂ်းၶေႃႈပိၺ်ႇၸသီႇလႁႃႈပႃးၼေႃႈ။ ဢေႃႈၶႃႈ။ ၸဝ်ႈၸႃႉႁဝ်းၼၼ်ႉ တေလႆႈဢွင်ႇပွင်ႇဝႃႈ ၼင်ႇႁဝ်းတေလႆႈၵိၼ်လိူင်ႇ လူလိူင်ႇ ၼုင်ႈလိူင်ႇၵႂႃႇၼႃႈ ၸၢတ်ႈပၢၼ်ၵူၼ်း ႁႂ်ႈႁဝ်းလႆႈသၢင်ႈတႃႇၼ သီႇလ ၽႃႇဝၼႃႇၼေႃႈ။ ဢေႃႈၶႃႈ။ ပၼ်ႁႅင်းၸႂ် ႁႂ်ႈလႆႈၵူဝ်းၵႆႇတႆႈ သူးတွင်းတိူင်ႇ ဝႆႈၽြႃး ၼင်ႈၵမ်ႇမထၢၼ်းပႃးၼႃႈ။ ဢေႃႈၶႃႈ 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 ယိၼ်းၸူမ်းၼမ်ၼမ်ၶႃႈ။ မႂ်ႇသုင် ယိၼ်းလီၶႃႈ။ မႂ်ႇသုင် မႂ်ႇသုင်ၶႃႈ ပေႃႈၸရေး။ မႂ်ႇသုင်ၶႃႈ။ ဢေႃႈ မႂ်ႇသုင်ၶႃႈ ပေႃႈၸရေး။ ဢေႃႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ၶႃႈၵႂႃႇပုၵ်ႉၸေႃႇတဵၼ်းမႃးတႆႈ ဢေႃႈ။ မွၵ်ႇမၼ်းၼၼ်ႉ ဢၼ်မွၵ်ႇမၼ်းၼၼ်ႉ လူင်ယႂ်ႇဝႃႈ လူင်ယႂ်ႇ မွၵ်ႇၼၼ်ႉ ပဵင်းတႃႇမၢၵ်ႇငေႃႉၼေႃႈ ပေႃႈၸရေး တႆႈၵႂႃႇပူၼ်ႉမႃးတႄႉ ဝိုၼ်ႉၼၼ်ႉ ၼႆႉ ပွၵ်ႈပဵၼ်ဢီႈသင်ၶႃႈ။ ဢေႃႈ ၵူၼ်းလုၵ်ႈဝၼ်းသင်ၶႃႈလႃႇၼၼ်ႉ။ ဢေႃႈ ၵူၼ်းလုၵ်ႈဝၼ်းတိတ်ႉဢေႃႈ။ တၼင်းၼူၺ်ႇ ဝၼ်းတိတ်ႉ လႅမ်ႈၸေႈၽိူၵ်ႇၼႆ ၸေႈလိူင် လႅမ်ႈၸေႈၽိူၵ်ႇ မၼ်းပဵၼ် ၸေႈလႅမ်ႈၽၢႆႇသၢႆႉ ၸေႈလိူင်ဢေႃႈ။ ၸေႈလိူင်ၼႆၼေႃႈ။ ဢေႃႈ ဢေႃႈၶႃႈ ပုၵ်ႉၸေႃႇတီႈလႂ်မႃးၶႃႈလႃႇ။ ၵေႃႈ ၽူႈၸေႃႇ တီႈဝဵင်းၵုမ်ၵၢမ်ဢေႃႈ။ ဢေႃႈ တီႈဝဵင်းၵုမ်ၵၢမ်ၼႆႉၼေႃႈ။ ပဵၼ်ၵူၼ်းလုၵ်ႈဝၼ်း ၵူၼ်းလုၵ်ႈဝၼ်းသင်ၶႃႈၵေႃႈ။ လုၵ်ႈဝၼ်းဢႃးတိတ်ႉၶႃႈ။ ဢေႃႈ တၼင်းၼူၺ်ႇ ဝၼ်းတိတ်ႉၼႆႉၼေႃႈ။ ပဵၼ်ပုၼ်ႈၽွၼ်းလီၶႃႈ ပဵၼ်ပုၼ်ႈၽွၼ်းလီ တႄႇၼႆႉၵႂႃႇၼေႃႈ။ လွင်ႈတၢင်းတီႈႁဝ်းပၢတ်ႈထၼႃႇ ဢေႃႈ ၼႆႉၵေႃႈ တေလီၶႃႈၼေႃႈ။ ပိူၼ်ႈ မၼ်းတေလီသေဢွၼ်တၢင်းသေၵဝ်ႇ တီႈႁဝ်းယၢမ်ႈႁူပ်ႉၺႃး တၢင်းတီႈႁဝ်းပၢတ်ႈထၼႃႇ မၼ်းတေၺႃးၼေႃႈ။ မၼ်းတေသုမ်ႇ တေသုမ်ႇ တေမုင်း တေငမ်းပၼ်ႁဝ်း ဢၼ်လႂ်တီႈႁဝ်းယၢမ်ႈတူၵ်းတၢင်းၶီတၢင်းလိူတ်ႇတၢင်းမႆႈၼေႃႈ မၼ်းတေပၼ်တၢင်းၵတ်းယဵၼ်ႁဝ်းၼႃႇ။ ဢေႃႈၶႃႈ။ ၼၼ်ႉၼႃႇ ဝၼ်းတႆးဢဝ်ၶိုၼ်းၼၼ်ႉ တေတႆးဝၼ်းလႂ်ၶႃႈ လုၵ်ႈဝၼ်းဢႃးတိတ်ႉၼႆႉၶႃႈ။ ဝၼ်းဢင်ႇၵႃႇလႆႈ ပဵၼ်ႁၢင်ႈ လိူၼ် 11 မႂ်ႇၶိုၼ်ႈ 1 ၶမ်ႈ ဢင်ႇၵႃႇတီႈ 23 ၼေႃႈ။ ဢေႃႈၶႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃ ဝႆႈၽြႃး ၼင်ႈၵမ်ႇမထၢၼ်းပႃးၼႃႇ။ ဢေႃႈၶႃႈ။ မႂ်ႇသုင်ၶႃႈ။ မႂ်ႇသုင် ယိၼ်းလီလုၵ်ႈ။ ၸူမ်းၶႃႈ ပေႃႈၸေးလေး။ ငိၼ်းၶၢဝ်ႇဝႃႈ ပီႈၸၢႆးတေႁွတ်ႈမႃး လွင်ႈၼၢင်းၸူမ်းသိူဝ်း ပႂ်ႉထႃႈႁပ်ႉတွၼ်ႈ ၸိူဝ်းၽႅဝ်ႁွတ်ႈမႃး ႁူမ်ၸိူမ်းတၼ်းသၢင်ႈ ၸၢႆးပီႈၵေႃႈ တေၶိုၼ်ႈယၢၵ်ႈ ၼႃႈယုမ်ႇၶေႃးၶူမ်ၸႂ် ပဵၼ်ၵေႃႉၽႂ်ဢမ်ႇလၢတ်ႈလႆႈ ၽူႈပုၼ်ႈၽႂ်ပုၼ်ႈမၼ်းယူႇ သင်ႁၵ်ႉပႆႇၵိုမ်းပီႈ ပေႃးတေလိုမ်းၼွင်ႉၵႂႃႇ ၵေႃႈပီႈၵႂႃႇပုၼ်ႉၶိူဝ်းလႄႈ ယိင်းဢမ်ႇၸီႇ သဵၼ်ႈတၢင်းပီႈတေယၢပ်ႇ ပေႃးဢမ်ႇမေႃလိုမ်း တွင်းဝႆႉမၼ်းၵိုမ်း ထိုင်ပေႃးလႆႈၶွႆႈၵၼ်ထႅင်ႈ သူင်သင်ဝႃႈမွၼ်းမွၼ်း သူင်သင်ဝႃႈမွၼ်းမွၼ်း မွၼ်းမွၼ်းယဝ်ႉၸၢႆးဢိူၺ်း မွၼ်းမွၼ်းယဝ်ႉၸၢႆးဢိူၺ်း ၸၢႆး။ ဢေႃႈၶႃႈ ၸူမ်းတႄႉတႄႉၶႃႈ သဵင်ၶၼ်ၼွၼ်း ၼူၵ်ႉတွင်ႇလေႃႇ ၶွင်ၼၢင်းမုၼ်မိူင်း ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼၼ်ႉ ပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈ တေၵႂႃႇပုၵ်ႉၸေႃႇ တီႈၵျွင်းဝတ်ႉၽြႃးသိင် ၸွင်ႇပိူၼ်ႈၽုၺ်ႇဢေႃႈ။ ၽုၺ်ႇၶႃႈ ပီႈၼွင်ႉႁဝ်းၶႃႈ ၵႂႃႇပုၵ်ႉၸေႃႇမႃးဝႆႉ တႃႇတီႈတေလႆႈၵူဝ်းၵွႆႇတႆႈ ပုၵ်ႉၸေႃႇၶွင်တႄႉတႄႉၵေႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃႇ ၸပ်းၽၵ်းတူဝၢင်းၵျွင်း ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈၼေႃႈ။ သၢင်ႈၵၢၼ်သၢင်ႈပႅင် ၽြႃးပဵၼ်ၸဝ်ႈ မီးဝႆႉပၼ်ၸေးၸုင်ႇယဝ်ႉၶႃႈ။ မိူဝ်ႈၽုၵ်ႈ ပဵၼ်ပွၵ်ႈတေႃႇႁူမ်ႈ ဝၼ်းပုတ်ႉ တီႈ 24 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုင်ၺႃး ပဵၼ်လိူၼ် 11 မႂ်ႇ ၶိုၼ်ႈ 2 ၶမ်ႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းၸေႇတီႇသီႇမႁႃႇပေႃးတိပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတရိယႃႇပုၼ်ႉဢေႃႈ။ ၵူၺ်းၼႃႇဝႃႈ ပေႃႈယူႇဝဵင်းၵဵင်းမႆႇ ၵုမ်ႈၵွမ်ႈၼွမ်းဝႆႈ တေႃႇၸေႇတီႇထၢတ်ႈမျၢတ်ႈလၢႆး တီႈၵျွင်းၸေႇတီႇၸဵတ်းယွတ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်ႉၸၢတ်ႈၵိူတ်ႇပီငူးဢွၼ်ႇ ပီႈၼွင်ႉမိူင်းတႆးၵေႃႈ ဢွၵ်ႇဝႃႇဝၼ်းလဵဝ်ၵၼ်ၶႃႈ။ ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇလၢႆးၶႃႈ မိူင်းၵိုင် ပုၵ်ႈၸေႃႇလႆႈ ၼႂ်းဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ပုၵ်ႈၸေႃႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ တၢင်းယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူဝ်းၵႂၢႆႇလႆႈ ၼႂ်းဝဵင်းတၢင်းယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင်ဢွင်ႇမင်ႇၵလႃႇ ၼႂ်းဝဵင်းတၢင်းယၢၼ်း။ ပုၵ်ႈတေႃႇႁူး ဝၼ်းပုတ်ႉ ၸိူဝ်ႉၶိူဝ်းတႆး ပိူၼ်ႈလႄႇၵၼ်ႁဵတ်းပွႆးမႃႇသႃႇ ပၢင်သွမ်းၽင်ၽီၽဝ်ၽီလဵင်ႉ ၽီလဵင်ႉၸဝ်ႈတီႈ ယုၵ်ႉယွင်ႈၽိုၼ်ၶူး ပုၵ်ႈတေႃႇႁူးၶိူဝ်းတႆး ပိူၼ်ႈလီလႄႇၵၼ် တေၸႃႉႁဵတ်းႁႅၵ်ႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်းတၢင်းၼမ်ႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ပႆမႃး ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၵႅတ်ႇၶူၼ်ႁူဝ် ထႃၶူၼ်ႁူဝ် သၢႆၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈၶႅမ်ႉလီတွၼ်းၼႃႈ ပဵၼ်ဝၼ်းႁွင်းပိုၼ်ႉ တေၸႃႉတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် ပေႃးဢဝ်မွၵ်ႇဢဝ်လူင်ၵေႃႈ သမ်ႉၶႅၼ်းလီၼႃႇ။ တၢင်းႁိူင်း ပိူင်းသႂ်ၽႃႉ တီႈသႅင်ႇၶိတ်ႉ တူၵ်းသႂ်ႇၼၢင်းပၢတ်ႈသွင် ၼၢင်းပၢတ်ႈၵူပ်ႉ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႇ။ ၶိင်ႇၼႃႇလီႇၶွင်မူင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼၢင်းပၢတ်ႈ 14 ၸိုဝ်ႈဝႃႈ တေႇသၼ်ႇထီႇယၢမ်း ယၢမ်းပဵၼ်မင်ႇၵလႃႇ တႃႇတေၸႃႉၽုၺ်ႇသႅင်ႇ ၵႃႉၶၢႆၶူဝ်းၶုၼ် လွင်ႈႁၢင်ႈၶိူင်ႈ တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင် သၼပ်ႉၶႃး ၼမ်ႉႁွမ် လွင်ႈၼႆႉ ၶႅမ်ႉၼႃႇၶႃႈၼေႃႈ။ ယဝ်ႉၵေႃႈ ပၢႆပေႃးပဵၼ်ဝၼ်းမႁႃႇသလေႃးၵ လွၼ်ပူၵ်ႇယူႇၸမ်ၵွင်ၽိုၼ်း ၶႅမ်ႉၼႃႇ။ ဝၼ်းဢမရိသၸူၵ်ႈ ၵပ်းသိုပ်ႇၽူႈယႂ်ႇၵူၼ်းလူင် တေၸႃႉၵႃႉၶၢႆ ဝၼ်းၽတ်ႉတရတိတ်ႉထိၶႃႈ တၢင်ႇၸိုဝ်ႈမႂ်ႇ လၢႆႈၸိုဝ်ႈမႂ်ႇၵေႃႈ ၶႅမ်ႉၼႃႇ။ ၼုင်ႈၶူဝ်းလဵင်းမႂ်ႇၵေႃႈလႆႈလီ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၵေႃႈလႆႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ တင်းမိူင်းတႆးလႄႈ မိူင်းထႆး ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႈ ၶေႃႈယွၼ်းသူးတွင်းထိုင် သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈသူးတွင်းထိုင် ဢထိထၢၼ်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ သၼ်ႇတႃႇၵၢင်ၸႂ် ၶႂ်ႈၶႂ်ႈမီး ၶႂ်ႈပဵၼ် ၶႂ်ႈၵတ်း ၶႂ်ႈယဵၼ် ၶႂ်ႈတူဝ်ႈ ၶႂ်ႈတွၼ်း ပုၼ်ႈၽွၼ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ႁႂ်ႈမျႃႉ ႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် ၸဵမ်လုၵ်ႈၸဵမ်လၢၼ် ႁႂ်ႈလႆႈၵမ်ႉထွၵ်ႈတေႃႇသႃႇသၼႃႇ ယူႇၵႂႃႇၵိၼ်ၵႂႃႇ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၽူဝ်မေးၵိၼ်ဢမ်ႇသဵင်ႈ လူဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃႇမႃႉ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယႃႇၵဝ်ၵႂႃႇၼႃႈ။